မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်း ၵူႈၸဝ်ႈၵူႈတူၼ်ၵူႈပႃး မႂ်ႇသုင်ၶႃႈ။ ပေႃႈမႄႈပီႈၼွင်ႉ ၼႂ်းမိူင်းတႆးပွတ်းပိုၼ်ႉ ၵူႈဢိူင်ႇၵူႈတီႈၵူႈလႅၼ် ၽူႈတီႈဢၼ်သူၼ်ၸႂ် ပႃးဝႃႇသၼႃႇ ထွမ်ႇၶၢဝ်ႇ တိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်း ၵဵဝ်ႇၵပ်းလွင်ႈငဝ်းလၢႆး တီႈပဵၼ်ပၢင်တိုၵ်းၵၼ်ယူႇ ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ၶႃႈႁဝ်း ၸၢႆးဝၼ်း ၸွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼႆႉၶႃႈၼေႃႈ ၶႃႈႁဝ်း တေလႆႈဢဝ် ၵဵဝ်ႇၵပ်းလွင်ႈ တီႈပဵၼ်ဢႃႇဝုတ်ႉ ႁိုဝ်ဝႃႈ ပဵၼ်လၢၵ်ႈၼၢၵ်ႈ ၶွင်မိူင်းဢီႇရၢၼ်းၼႆႉၶႃႈၼေႃႈ တီႈဢၼ် ၸႂ်ႉတိုဝ်းလႄႈ ထူဝ်းၼႃႈသိုၵ်း လေႃႇတိုၵ်း မိူဝ်ႈပူၼ်ႉမႃး တင်းဢိတ်ႇသရေး ႁိုဝ်ၵႃႈ ၶဝ်ႈမႃးတၢင်းၼႂ်းမိူင်းဢမေႇရိၵၢၼ်ႇၼၼ်ႉၼႆႉၶႃႈၼေႃႈ တီႈလႆႈပဵၼ်ပၢင်တိုၵ်းၵၼ် တင်ႈတႄႇမိူဝ်ႈပဵၼ်ပၢင်တိုၵ်းၵၼ်မႃး တင်ႈတႄႇဢိတ်ႇသရေး မႃးထိုင်ဢီႇရၢၼ်း ဢေႃႈ မႃးထိုင်တီႈမိူင်းဢမေႇရိၵၢၼ်ႇၼၼ်ႉၼႆႉၶႃႈၼေႃႈ။ ၼႂ်းယၢမ်းၽွင်းမိူဝ်ႈလဵဝ်ၼႆႉၵေႃႈ လႆႈဝႃႈ ဢီႇရၢၼ်းၼႆႉ မီးဢႃႇဝုတ်ႉလၢၵ်ႈၼၢၵ်ႈ ၼၼ်ႉၵေႃႈ မီးၶီႇပၼႃးဝုတ်ႉ တီႈဢၼ်ယႂ်ႇလႄႈႁၢဝ်ႈႁႅင်း ဢၼ်ဢမ်ႇဢွၵ်ႇမႃးပျႃးၼႄ ဢၼ်မီးၵိုတ်းဝႆႉယူႇၼၼ်ႉၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႅၼ်ႈၼႃႇ မႅၼ်ႈမႃးၼႂ်းဝၼ်းထီႉ 11 လိူၼ်ထီႉ 7 2026 ၼၼ်ႉၼႆႉၶႃႈၼေႃႈ မႅၼ်ႈယူႇၼႂ်းဝၼ်းသဝ်ၼႆႉၶႃႈၼေႃႈ ၶႃႈတေမႃးတေႃႇတႆႇၶႆႈလၢတ်ႈၼႄ ၵဵဝ်ႇၵပ်းလွင်ႈ ဢႃႇဝုတ်ႉလပ်ႉ ၼၼ်ႉၵေႃႈ ပဵၼ်ၶီႇပၼႃးဝုတ်ႉ ၶွင်မိူင်းဢီႇရၢၼ်းၼႆႉၶႃႈၼေႃႈ။ ၶႃႈတေမႃးတေႃႇတႆႇၶႆႈလၢတ်ႈၼႄ ပိၼ်ႇပဵၼ်ၽႃႇသႃႇ ၵႂၢမ်းလၢတ်ႈၵႂၢမ်းတႆးႁဝ်း ၼင်ႇႁိုဝ် ပေႃႈမႄႈပီႈၼွင်ႉ ၵူၼ်းမိူင်းတႆးပွတ်းပိုၼ်ႉ ၵူႈၸဝ်ႈၵူႈတူၼ် ၵူႈၵေႃႉၵူႈၵူၼ်း ပေႃးလႆႈထွမ်ႇၶၢဝ်ႇငၢဝ်း ၶိုၵ်ႉတွၼ်းယၢမ်းတၼ်းလႄႈ ၸႅင်ႈလႅင်းပွင်ႇထိုင်ၵၼ်ၼၼ်ႉၼႆႉၶႃႈၼေႃႈ။ ဢၼ်ၵဵဝ်ႇၵပ်းလွင်ႈ ဢႃႇဝုတ်ႉလႄႈ ၶီႇပၼႃးဝုတ်ႉ ၶွင်မိူင်းဢီႇရၢၼ်းၼႆႉၶႃႈၼေႃႈ ၶႃႈတေမႃးလၢတ်ႈလူၺ်ႈလွင်ႈ ဢီႇရၢၼ်းၼႆႉ မီးလၢၵ်ႈၼၢၵ်ႈဢၼ်ယႂ်ႇလႄႈႁၢဝ်ႈႁႅင်း ဢၼ်ဢမ်ႇပႆႇမႃးပျႃးၼႆႉၶႃႈၼေႃႈ။ ယဝ်ႉၵေႃႈ မီးထၢၼ်တပ်ႉဢဵၼ်ႁႅင်းလႄႈဢၼ်ယႂ်ႇၼႆႉၶႃႈၼေႃႈ။ ပေႃးဝႃႈထၢၼ်တပ်ႉလႄႈဢဵၼ်ႁႅင်းဢမ်ႇယႂ်ႇလႄႈ ဢမ်ႇမီးလၢၵ်ႈၼၢၵ်ႈဢႃႇဝုတ်ႉ ၶီႇပၼႃးဝုတ်ႉ ဢၼ်ယိုဝ်းလႆႈၵႆ ထိုင်ႁူဝ်ပၢၵ်ႇႁူဝ်ႁဵင် လၵ်းမၢႆးထႃႇလေးမၼ်းၼႆ တေဢမ်ႇႁတ်းမႃး ၶႅင်ၵၢဝ်ႈ တေဢမ်ႇႁတ်းမႃးၶႅင်ၵႅင်ႇတေႃႇမိူင်းဢမေႇရိၵၢၼ်ႇၶႃႈၼႃႇ။ ဢမ်ႇလိူဝ်သေဝႃႈ မိူင်းဢမေႇရိၵၢၼ်ႇၼႆႉ ပဵၼ်ၽူႈၼမ်းၵမ်ႇၽႃႇလႄႈ ၵွင်တပ်ႉဢဵၼ်ႁႅင်းဢၼ်ယႂ်ႇတီႈသုတ်းၼႆႉၶႃႈၼေႃႈ။ ၵႂၢမ်းထႆးၶဝ်ႁွင်ႉဝႃႈ ပဵၼ်ၵွင်တပ်ႉတီႈဢၼ်ၸူမ်းၽလင်းတီႈသုတ်းၼႂ်းလူၵ်ႈၼႆႉၶႃႈၼေႃႈ။ ပဵၼ်ၵွင်တပ်ႉတီႈဢၼ်ယႂ်ႇလႄႈ ဢၼ်တိုၵ်းဢၼ်လုင်ႉလႅၼ်ႇၼႆႉၶႃႈ ယႂ်ႇတီႈသုတ်းၼႂ်းၵမ်ႇၽႃႇၼႆႉၶႃႈၼေႃႈ။ ၵမ်းၼႆႉ မိူဝ်ႈဢွၼ်တၢင်းပူၼ်ႉမႃးၼႆႉ ၽၢႆႇတၢင်းဢီႇရၢၼ်းၼႆႉ လႆႈပဵၼ်ၽၢႆႇတီႈဢၼ်ပႂ်ႉႁပ်ႉၼႆႉၶႃႈၼေႃႈ။ ၽၢႆႇတီႈဢၼ်တဵမ်မိုဝ်းႁႂ်ႈပႂ်ႉႁပ်ႉၵူၺ်းၼႆႉၶႃႈ။ ၵဵဝ်ႇၵပ်းလွင်ႈ မၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼၢၵ်ႈၵွင်ႈၵၢင်ႇ ၶီႇပၼႃးဝုတ်ႉ မိူဝ်ႈပူၼ်ႉမႃးၼႆႉၶႃႈၼေႃႈ။ ဢၢပ်ႈတေမီးၵၢၼ်တွပ်ႇတူဝ်ႈ ယိုဝ်းၶိုၼ်းၵႂႃႇၶိုၼ်းၵေႃႈလႆႈ ယိုဝ်းၵႂႃႇၶိုၼ်းထႅင်ႈ တွပ်ႇမႃးၶိုၼ်းၵေႃႈလႆႈ မိူဝ်ႈပူၼ်ႉမႃး တီႈဢၼ်ဢမ်ႇပႆႇမႃးပျႃးၼႄ ပုင်ႇႁၢင်ႈ ဢမ်ႇပႆႇမႃးလၢတ်ႈၼႄ လၢတ်ႈလူၺ်ႈလွင်ႈတႄႉမၼ်း ၵဵဝ်ႇၵပ်းလွင်ႈၶီႇပၼႃးဝုတ်ႉ မိူင်းဢီႇရၢၼ်းၼႆႉၼႆၶႃႈၼေႃႈ။ ၵွပ်ႈပိူဝ်ႈၼႆသေလႄႈ မိူဝ်ႈပူၼ်ႉမႃးၼႆႉ ဢၢပ်ႈဢမ်ႇပႆႇပေႃးၶႆႈပၼ် ၵူႈမိူင်းမိူင်း ၵွင်တပ်ႉ တီႈၵူႈတီႈၵူႈမိူင်းၼၼ်ႉ ႁႂ်ႈႁူႉထိုင်ၼႆၶႃႈၼႃႇ။ ၵမ်းၼႆႉ မႃးထိုင်ၶၢဝ်းယၢမ်းမိူဝ်ႈလဵဝ်ၼႆၶႃႈၼႃႇ ဢီႇရၢၼ်းၵေႃႈ တေဝူၼ်ႉဝႃႈ ပဵၼ်ႁိုဝ်ၵေႃႈပဵၼ် ပဵၼ်ၸိူင်ႉႁိုဝ်ၵေႃႈပဵၼ် ပဵၼ်ငၢႆႈပဵၼ်ၵၼ်ၼႆၶႃႈၼေႃႈ။ ဢဝ်မၼ်းဝႃႈလႃႈ မွၵ်ႈၼႆၶႃႈၼေႃႈ။ ၵမ်းၼႆႉ လႆႈမီးၵၢၼ်လၢတ်ႈလူၺ်ႈလွင်ႈလႄႈ ပျႃးၼႄ ဢႃႇဝုတ်ႉ ႁိုဝ် ၶီႇပၼႃးဝုတ်ႉ ဢၼ်ဢီႇရၢၼ်းၼၼ်ႉ တိုၵ်ႉပိၵ်ႉပျႃး ပိၵ်ႉဝႆႉယူႇ ၼႆၶႃႈၼေႃႈ။ ပိၵ်ႉလႄႈ သိူင်ႇဝႆႉယူႇ ဢမ်ႇပႆႇမႃးၼႄလႄႈ ပွင်ႇလႅင်းၸႅင်ႈႁႂ်ႈ ၼႂ်းၵမ်ႇၽႃႇ ၵူႈၵွင်တပ်ႉ ပဵၼ်ႁႅင်း ၼႂ်းၵူႈမိူင်းမိူင်း ႁႂ်ႈႁူႉထိုင်ၼႆ ၵမ်းၼႆႉ ဢွၵ်ႇမႃးၵမ်းဢိတ်းဢိတ်းၶႃႈၼႃႇ။ ဢီႇရၢၼ်းၼႆႉ လႆႈဝႃႈ ဢွၵ်ႇမႃးၵမ်းဢိတ်းၶႃႈၼေႃႈ။ ၵမ်းၼႆႉ ဝၢႆးသေလႆႈပဵၼ်ပၢင်တိုၵ်းၵၼ် တီႈတင်းဢိတ်ႇသရေးၼေႃႈ မိူဝ်ႈပူၼ်ႉမႃးၼႆႉ ၶႃႈႁဝ်းတေလၢတ်ႈလူၺ်ႈလွင်ႈတီႈဢိတ်ႇသရေး လႄႈ ဢီႇရၢၼ်း တီႈဢၼ်တေမီးပၢင်တိုၵ်းၵၼ်ၵွၼ်ႇၼႆၶႃႈၼေႃႈ။ ဢၼ်တီႈဢီႇရၢၼ်းလႄႈ ဢိတ်ႇသရေးၼႆႉ လႆႈပဵၼ်ပၢင်တိုၵ်းၵၼ်ၼႆႉ မိူဝ်ႈဢွၼ်တၢင်း ဢိတ်ႇသရေးၼႆႉ လႆႈမီးပဵၼ်ပၢင်တိုၵ်းၵၼ်တင်းႁႃးမၢတ်ႉလႄႈ ပိူၼ်ႈႁွင်ႉဝႃႈ ၸုမ်းပႃႇလႅတ်ႉသတၢႆး ၼၼ်ႉၵေႃႈ ႁႃးမၢတ်ႉၼႆၶႃႈ ၼၼ်ႉၵေႃႈပဵၼ် ႁိတ်ႉပလေႃႉ ၼႆၶႃႈၼေႃႈ လေႇပႃႇၼွၼ်ႇၼႆၶႃႈ မၼ်းတေၸပ်းလႆႈယႂ်ႇၵၼ်ၵႂႃႇတိၵ်းတိၵ်းၼႆၶႃႈ။ မိူၼ်တင်း တေပိုတ်ႇၼႃႈသိုၵ်းလႄႈ ထူဝ်းၼႃႈသိုၵ်း လေႃႇတိုၵ်း တီႈတေလႆႈပဵၼ် ၵွင်တပ်ႉဢဵၼ်ႁႅင်း ႁႃးမၢတ်ႉ ၼၼ်ႉၵေႃႈ ပႃႇလႅတ်ႉသတၢႆး ၵႃႈၼၼ်ႉၵူၺ်းၶႃႈၼေႃႈ။ ၵမ်းၼႆႉ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းၵၼ် ပၼ်လႆႈၶဝ်ႈၼႂ်း ပိူၼ်ႈႁွင်ႉဝႃႈ ၶဝ်ႈၼႂ်းတီႈပၢင်တိုၵ်းထီႉၼိုင်ႈ ပၢင်တိုၵ်းထီႉသွင် ပၢင်တိုၵ်းထီႉသၢမ်မႃးၵေႃႈ လႆႈဝႃႈတိုၵ်းၵၼ်ႁၢဝ်ႈႁႅင်း။ ဝၢႆးသေ ဢိတ်ႇသရေးၶဝ်ၼႆႉ လႆႈၸႂ်ႉမၢၵ်ႇလူင် လၢၵ်ႈၼၢၵ်ႈၵွင်ႈၵၢင်ႇ ၸတ်းၵၢၼ် ႁႃးမၢတ်ႉ မၼ်းၵေႃႈ တီႈႁွင်ႉဝႃႈ မိူင်းသၼုၼ်ၵႃႇသႃႇ ၼႆၶႃႈၼေႃႈ။ မိူင်း ပႄႇဝႃႈ သီႇတီႇ ၼႆၶႃႈၼေႃႈ။ သီႇတီႇ ပွင်ႇဝႃႈ မိူင်း ၼႆၶႃႈၼေႃႈ။ တီႈသၼုၼ်ၵႃႇသႃႇ သီႇတီႇ ၼႆၶႃႈၼေႃႈ။ တီႈမိူင်းသၼုၼ်ၵႃႇသႃႇ သီႇတီႇ ၼႆၶႃႈဝႃႈ တီႈဢၼ်ၺႃးဢိတ်ႇသရေးၼႆႉ လႆႈပွႆႇမၢၵ်ႇ လႆႈပွႆႇၶႆႇသႂ်ႇလႄႈ တူဝ်ပၼ်လၢပ်ႈၶၢပ်ႈ ပွႆႇမူတ်းၼၼ်ႉၶႃႈၼႃႇ။ ပိူၼ်ႈႁွင်ႉဝႃႈ မိူင်း သၼ်ႇၼုၼ်ၵႃႇသႃႇ ၼႆၶႃႈၼေႃႈ။ မၼ်းပဵၼ်မိူင်းၶွင်ႁႃးမၢတ်ႉ ႁိုဝ် ပႃႇလႅတ်ႉသတၢႆး ၼႆၶႃႈၼေႃႈ။ ဢွၼ်တၢင်းတီႈ ဢိတ်ႇသရေးၼႆႉ တေမီးပဵၼ်ပၢင်တိုၵ်းၵၼ်ၼၼ်ႉၼႃႇ ယဝ်ႉၵေႃႈ ႁဵတ်းၵႂႃႇႁဵတ်းမႃး မၼ်းတေမႃးၵဵဝ်ႇၵပ်းၵဵဝ်ႇၽၼ်းလူၺ်ႈလွင်ႈဢီႇရၢၼ်ႇ ၼႆၶႃႈၼေႃႈ။ ၵွပ်ႈပိူဝ်ႈသင်ၼႆလႄႈ ဢီႇရၢၼ်ႇၼႆႉ မၼ်းယူႇပိူင်လင် ယူႇတၢင်းလူင် ယူႇတၢင်းလင်မၼ်း ပဵၼ်သင်ပဵၼ်ၵေႃႈ ပဵၼ်ၸိူၵ်ႈယႂ်ႇလႄႈ ဢဵၼ်ႁႅင်းယႂ်ႇမၼ်း ၼႆၶႃႈၼေႃႈ။ ၶႃႈတေလၢတ်ႈၼႄလူၺ်ႈလွင်ႈမိူင်းဢီႇရၢၼ်ႇ ဢၼ်သေၶႃႈၼႄႉၼွၼ်းၼၼ်ႉၵေႃႈ လၢတ်ႈလူၺ်ႈလွင်ႈ တီႈဢၼ်မၢၵ်ႇၼႆႉ မၼ်းတေတႅၵ်ႇၼႆႉ ၵွၼ်ႇဢွၼ်တၢင်းတီႈမၼ်းတေလၢမ်းမႃးထိုင်ဢီႇရၢၼ်ႇၼႆႉ မၼ်းတေမီးငဝ်းလၢတ်ႈလူၺ်ႈလွင်ႈမၼ်းၵွၼ်ႇ ၼႆၶႃႈၼေႃႈ။ ပိူင်တႅၵ်ႈမၼ်း ႁဝ်းဝႃႈ ဢဝ်ပိူင်လူင်မၼ်း ၼမ်ႇပၢတ်ႈ 1 ၼႆၶႃႈၼေႃႈ။ မိူင်းဢိတ်ႇသရေးၼႆႉ လႆႈမီးၵၢၼ်ၸတ်းဝၼ်းငၢၼ်း ၶလိူမ်သလွင်ဝၼ်းၸိူဝ်ႉၸၢတ်ႈ ၼႆၶႃႈၼေႃႈ။ ၼႂ်းလွပ်ႈ 1 ပီၼၼ်ႉၼႆႉ ၵမ်းၼႆႉ ၽၢႆႇတၢင်းၸုမ်း ၵေႃႈပိူၼ်ႈႁွင်ႉဝႃႈ ၸုမ်းၵေႃႇၵၢၼ်ႁၢႆႉ ၼၼ်ႉၵေႃႈ ၽၢႆႇတၢင်းဢိတ်ႇသရေးၵေႃႈ လႆႈမၵ်းမၼ်ႈမၢႆဝႃႈ ႁႃးမၢတ်ႉ ႁိုဝ်ဝႃႈ ပႃႇလႅတ်ႉသတၢႆးၼႆႉ ပဵၼ်ၸုမ်းၽူႈၵေႃႇၵၢၼ်ႁၢႆႉ ၼႆၶႃႈၼေႃႈ။ တႄႉဢၼ်ယူႇၼႂ်းမိူင်းသၼုၼ်ၵႃႇသႃႇ ပဵၼ်ၵွင်တပ်ႉပဵၼ်ႁႅင်း ပဵၼ်ယူႇၼႂ်းၵုမ်ႇ ၼႂ်းၸုမ်း သၼုၼ်ၵႃႇသႃႇၼၼ်ႉ ၼႆၶႃႈၼေႃႈ။ ပဵၼ်မိူင်းဢမ်ႇပေႃးယႂ်ႇၶႃႈၼႃႇ ပရႃႉသျႃးၵွၼ်း ႁိုဝ်မိူင်းတီႈၵူၼ်းတေမီးယူႇမွၵ်ႈ ဢဵၼ်ႁႅင်းၵူၼ်း တေမီးယူႇမွၵ်ႈ 2 ထိုင် 3 လၢၼ်ႉ ၼႆၶႃႈၼေႃႈ။ တေပဵၼ်မိူင်းယႂ်ႇယူႇ တေၸပ်းမိူင်းဢိတ်ႇသရေး ၼႆၶႃႈၼေႃႈ။ ႁဵတ်းၵႂႃႇႁဵတ်းမႃးၼႆ ၵမ်းၼႆႉ ၸုမ်းၼႆႉလႆႈမီးၵၢၼ်ၵေႃႇၵၢၼ်ႁၢႆႉ မၼ်းၵေႃႈၸႂ်ႉဢဵၼ်ႁႅင်းၵူၼ်း ႁႄႉၶုတ်းၵႂႃႇတႂ်ႈလိၼ် မူၵ်းၵႂႃႇတီႈၸိုင်ႈႁူးတွၼ်ႇ ၼႆၶႃႈၼေႃႈ။ မူၵ်းၵႂႃႇတီႈၵႃႈပွင်ႇ တီႈၵႃႈပွင်ႇ တႂ်ႈမိူင်းဢိတ်ႇသရေးၼႆႉ။ ၵမ်းၼႆႉ ႁဵတ်းၵႂႃႇႁဵတ်းမႃးၼႆႉ ဢၼ်ယူႇၸွမ်းႁိမ်းလႅပ်ႈၼွၵ်ႈ ဢိူဝ်ႈၼၼ်ႉ ၶုတ်းၶဝ်ႈၵႂႃႇ ႁႄႉၵေႃႈ ၵႂႃႇပွင်ႇမိူင်းဢိတ်ႇသရေးၵေႃႈ ဝၼ်းတီႈဢၼ်ဢိတ်ႇသရေးၼႆႉ ႁဵတ်းပွႆးဝၼ်းၸတ်း ဝၼ်းၸိူဝ်ႉၸၢတ်ႈၼၼ်ႉၼႆၵေႃႈ လႆႈၺႃးၸုမ်းၵေႃႇၵၢၼ်ႁၢႆႉၸိူဝ်းၼႆႉၵေႃႈ လႆႈၶဝ်ႈၵႂႃႇႁႅမ်တၢႆ ၵႂႃႇၺွပ်းၵူၼ်းႁႄႉ ၵႂႃႇတိုၵ်းၵႂႃႇယိုဝ်းဢိတ်ႇသရေးၼႂ်းဝၼ်းၼၼ်ႉၼႆၶႃႈ။ ၵေႃႈလႆႈႁဵတ်းႁႂ်ႈဢိတ်ႇသရေးၼႆႉ ဢမ်ႇပေႃးၸႂ်လႄႈ တူင်ႉတိုၼ်ႇၶိုၼ်ႈမႃးၵေႃႈ လႆႈၸႂ်ႉဢဵၼ်ႁႅင်းထူဝ်းၼႃႈသိုၵ်း ၼၼ်ႉၵေႃႈ ၸတ်းၵၢၼ်ပွႆႇႁိူဝ်းမိၼ် ၸႂ်ႉႁိူဝ်းမိၼ်တိုၵ်းၽၢႆႇၼိူဝ်ၵၢင်ႁၢဝ်ၼႆႉ ပဵၼ်ႁူဝ်ပၢၵ်ႇလမ်းမၼ်းၼႃႇ။ ၵေႃႈၸႂ်ႉၵွင်တပ်ႉဢဵၼ်ႁႅင်းၽၢႆႇတၢင်းၵႃးၵၢပ်ႇလဵၵ်း ၸႂ်ႉၵွင်တပ်ႉဢဵၼ်ႁႅင်းၶီႇပၼႃးဝုတ်ႉဢၼ်ယႂ်ႇလူင် လႄႈၵေႃႈ တူပ်ႇပၼ် ထၼုၼ်ၵႃႇသႃႇၼႆႉ ၵွႆလၢပ်ႈၶၢပ်ႈပဵၼ်ၼႃႈၵွင်မူတ်းၶႃႈၼႃႇ။ မိူဝ်ႈၼၼ်ႉၶႃႈၼႃႇ ပူၼ်ႉမႃး ပဵၼ်ၽူဝ်ပီမႃးယဝ်ႉၶႃႈၼႃႇ။ ၵွၼ်ႇဢွၼ်တၢင်းတီႈမၼ်းတေမႃးပဵၼ် ၵဵဝ်ႇၵပ်းလွင်ႈ ဢီႇရၢၼ်ႇလႄႈ ဢိတ်ႇသရေး ပဵၼ်ၽွၼ်းၸႃႉလူင်တေႃႇၵၼ် ႁႅမ်ၵႃးလႄႈ ပဵၼ်ၽူႈၶဵမ်ၵၼ်ယူႇ ၼႂ်းယၢမ်းၽွင်းမိူဝ်ႈထိုင်မိူဝ်ႈလဵဝ်ၼႆႉၶႃႈၼေႃႈ။ ၵမ်းၼႆႉ ဝၢႆးသေၼၼ်ႉမႃး ပေႃးဝႃႈ ႁႃးမၢတ်ႉ ႁိုဝ် ပႃႇလႅတ်ႉသတၢႆး မၼ်းၵေႃႈၺႃး ဢိတ်ႇသရေးၼႆႉ ပူၽူမ်း မၼ်းႁွင်ႉပူၽူမ်းဝႃႈ ပွႆႇၶႆႇ ယိုဝ်းမၢၵ်ႇသႂ်ႇ တူပ်ႇပၼ်လၢပ်ႈၶၢပ်ႈမူတ်းယဝ်ႉယႃႇယဝ်ႉ။ ၵမ်းၼႆႉ ႁဵတ်းမႃးၼႆ ဢိတ်ႇသရေးၼႆႉၵေႃႈ ႁူႉဝႃႈ ႁိတ်ႉပူဝ်ႇလႃႉ ယူႇတၢင်းလင်မၼ်းၼႆၶႃႈၼေႃႈ။ ၶဝ်ၸွႆႈၵၼ်ၼႆၶႃႈၼေႃႈ။ ပေႃးၸုမ်းႁိတ်ႉပူဝ်ႇလႃႉ ယူႇတၢင်းလင်မၼ်းၵေႃႈ ပေႃးဝႃႈၼႆသေလႄႈ မၼ်းပဵၼ်ၸုမ်းလဵဝ်ၵၼ်ၼႆၶႃႈၼေႃႈ။ ၼိုင်ႈ ပႃႇလႅတ်ႉသတၢႆး ႁိုဝ် ႁႃးမၢတ်ႉ ၼၼ်ႉၵေႃႈ ၶဝ်ႈမႃးၼႂ်းႁိတ်ႉပူဝ်ႇလႃႉၼႆၶႃႈ။ တေဢမ်ႇပေႃးလၢတ်ႈယၢဝ်းၶႃႈၼႃႇ။ ၵဵဝ်ႇၵပ်းလွင်ႈႁိတ်ႉပူဝ်ႇလႃႉ လေႇပႃႇၼွၼ်ႇ ဢၼ်ၼႆႉၶႃႈၼႃႇ ၶႂ်ႈလၢတ်ႈဢဝ်တီႈယမ်တီႈယမ်မၼ်းၶႃႈၼႃႇ။ ႁိတ်ႉပူဝ်ႇလႃႉၼႆၵမ်းၼႆႉ ဝၢႆးသေ ဢိတ်ႇသရေးႁူႉဝႃႈ ႁိတ်ႉပူဝ်ႇလႃႉ ယူႇတၢင်းလင် ပဵၼ်မိုဝ်းသၢႆႉလႄႈမိုဝ်းၶႂႃ ၸွႆႈတင်းႁႃးမၢတ်ႉ ႁိုဝ် ပႃႇလႅတ်ႉသတၢႆးၼႆၵေႃႈ တေႃႇၵၼ်ၼႆ ဢိတ်ႇသရေးၼႆႉ တေႁၢႆႁိတ်ႉပူဝ်ႇလႃႉၼႆႉ ပေႃးႁၢႆႁိတ်ႉပူဝ်ႇလႃႉယဝ်ႉယႃႇ ၵူႈဝၼ်းၼႆႉ ႁဵတ်းသင် ႁိတ်ႉပူဝ်ႇလႃႉၼႆႉ ဢမ်ႇမူတ်းဢမ်ႇယဝ်ႉ ဢမ်ႇသဵင်ႈဝႆႉၼႆၶႃႈၼႃႇ။ ဢူဝ်ႇၶေႇ ႁဵတ်းမႃးၵမ်းၼႆႉ ႁူႉဝႃႈ ဢၼ်ယူႇတၢင်းလင်လူင်မၼ်းထႅင်ႈ မီးထႅင်ႈ လေႇပႃႇၼွၼ်ႇၼႆၶႃႈၼႃႇ။ လေႇပႃႇၼွၼ်ႇ ယင်းဢမ်ႇၵႃး တူပ်ႇလေႇပႃႇၼွၼ်ႇထႅင်ႈ ႁၢႆလေႇပႃႇၼွၼ်ႇၼႃႇ ၶႂ်ႈလၢပ်ႈၶၢပ်ႈမိူၼ်ၵၼ်ၼႃႇ။ ပေႃးႁၢႆလေႇပႃႇၼွၼ်ႇယဝ်ႉယႃႇယဝ်ႉၼႆၶႃႈၼႃႇ ႁဵတ်းမႃး တၢပ်ႈ ႁူးတီးထႅင်ႈ ၸိူဝ်းၼႆႉပဵၼ်ၸုမ်းလဵဝ်ၵၼ်ၶႃႈၼႃႇၼေႃႈ။ တင်းႁိတ်ႉပူဝ်ႇလႃႉ တင်းႁူးတီး တင်းလေႇပႃႇၼွၼ်ႇ တင်းပႃႇလႅတ်ႉသတၢႆး ႁိုဝ်ဝႃႈ ႁႃးမၢတ်ႉ တီႈၶဝ်ႁွင်ႉဝႃႈ ႁႃးမၢတ်ႉၼၼ်ႉၶႃႈၼေႃႈ။ ႁဵတ်းမႃးၼႆၵေႃႈ ဢိတ်ႇသရေးၼႆႉ ၼိုင်ႈ မီးၽူႈၶဵမ်ၼမ်ဢႃႉၵၼ်ၼႃႇ။ မိူင်းဢိတ်ႇသရေးၼႆႉၵေႃႈ ပဵၼ်မိူင်းၶိုၼ်ႈယႂ်ႇလႄႈ ၵွင်တပ်ႉပဵၼ်ႁႅင်းယႂ်ႇမိူၼ်ၵၼ် တႄႉယူႇၼႂ်းဝူင်းလွမ်ႉၶွင် တီႈပဵၼ်ၵလႃးဢၼ်ၸၢင်ႈ ၵူၼ်းႁူဝ်လႄႈ ၸုမ်းၵေႃႇၵၢၼ်ႁၢႆႉၼၼ်ႉၼႃႇၶႃႈၼေႃႈ။ ဢမ်ႇဝႃႈလေႇပႃႇၼွၼ်ႇ ဢမ်ႇဝႃႈႁိတ်ႉပူဝ်ႇလႃႉ ဢမ်ႇဝႃႈပဵၼ်ႁူးတီး ဢမ်ႇဝႃႈပဵၼ် ပႃႇလႅတ်ႉသတၢႆး ႁိုဝ်ဝႃႈ ႁႃးမၢတ်ႉၼၼ်ႉၼႃႇၶႃႈၼေႃႈ။ ႁဵတ်းမႃးၼႆႉ ယူႇတၢင်းလင်ဝူင်းၵၢၼ်ၶွင်မၼ်း မိူဝ်ႈတၢင်းၼႂ်းဢီႇရၢၼ်ႇလႄႈ ဢိတ်ႇသရေးၼၼ်ႉ ပႆႇပဵၼ်ပၢင်တိုၵ်းၵၼ် မီးၵၢၼ်ထၢင်ႇပိူင်ထၢင်ႇၼိူဝ်ၵၼ်ၵူၺ်းဝႃႈႁိုဝ်ၼႆ ၵမ်းႁဵတ်းမႃးၼႆႉ ဢိတ်ႇသရေးၼႆႉ လႆႈဝူၼ်ႉဝႃႈ ထတ်းသၢင်ဝူၼ်ႉမႄးလႆႈဝႃႈ ၸႂ်ႈယဝ်ႉ ဢီႇရၢၼ်ႇၼႆႉ ပဵၼ်ၵူၼ်းဢၼ် ၸွႆႈမၢၵ်ႇမိုဝ်းတိုၼ်းယၢမ်း လၢၵ်ႈၼၢၵ်ႈၵွင်ႈၵၢင်ႇ တဵမ်ၵူႈၸိူဝ်ႉၵူႈမဵဝ်း သူင်ႇပၼ်တင်း ၸုမ်းၵေႃႇၵၢၼ်ႁၢႆႉၸိူဝ်းၼၼ်ႉၼႆၵေႃႈ ႁဵတ်းမႃး ဢိတ်ႇသရေးၼႆႉၵေႃႈ ဢမ်ႇပေႃးၸႂ် ၶႂ်ႈတူပ်ႇဢီႇရၢၼ်ႇၼႆၶႃႈၼႃႇ။ ပေႃးဝႃႈ ဢိတ်ႇသရေးႁူႉၼႆၵေႃႈ ဢိတ်ႇသရေးၼႆႉ တူပ်ႇဢီႇရၢၼ်ႇၶႃႈၼႃႇ။ ပေႃးတူပ်ႇဢီႇရၢၼ်ႇပုပ်ႉၼႆၵေႃႈ ဢီႇရၢၼ်ႇၼႆႉ မီးဢႃႇဝုတ်ႉလၢၵ်ႈၼၢၵ်ႈလူး မီးၶီႇပၼႃးဝုတ်ႉလူး။ မိူဝ်ႈပူၼ်ႉမႃး ပၢႆၼႂ်းၶၢဝ်းတၢင်း 5 ထိုင် 6 ထိုင် 7 ပီၼႆႉ ၶဝ်လႆႈမီးၵၢၼ်ဝၢင်းၽႅၼ် ၶဝ်လႆႈမီးၵၢၼ် တႃႇတေသၢင်ႈမၢၵ်ႇမိုဝ်းတိုၼ်းယၢမ်း ႁဵတ်းလၢၵ်ႈၼၢၵ်ႈၵွင်ႈၵၢင်ႇ ဢၼ်ၵေႃႈတေႁဵတ်းၼိဝ်းၶလီးယႃးၶိုၼ်ႈမႃး ၶီႇပၼႃးဝုတ်ႉ လၢႆမဵဝ်းလၢႆလုၵ်ႈၼႆၶႃႈၼေႃႈ။ ဝၢႆးသေ ဢီႇရၢၼ်ႇၼႆႉ လႆႈမီးၵၢၼ်တဵမ်ၽွမ်ႉ ပိူၼ်ႈႁွင်ႉဝႃႈ တဵမ်ႁပ်ႉမိုဝ်း မိူဝ်ႈတီႈပူၼ်ႉမႃးၼႆႉ တင်းဢမေႇရိၵၢၼ်ႇ ၵူႈမိူင်းမိူင်း လႆႈပိၵ်ႉပၢႆး ပိၵ်ႉၵၼ်ႈ ႁႄႉၵင်ႈပၢႆးမၢၵ်ႈမီးၶွင်ၶဝ် မိူင်းၶဝ်ၼၼ်ႉ ၶဝ်ယူႇလႆႈၸိူင်ႉႁိုဝ် ၶဝ်ယူႇလႆႈ ၼိုင်ႈ ဢမ်ႇပၼ်ၶဝ် ၼိုင်ႈ ႁႅင်းၶဝ်ယူႇလႆႈၼႆၼႃႇ ၶဝ်ယူႇလႆႈ ၼိုင်ႈ ၶဝ်ၵေႃႈယင်းမီးၵၢၼ်သူင်ႇၼမ်ႉမုင်းၼမ်ႉမၼ်းဢွၵ်ႇတႄႉတႄႉယူႇ တႄႇဝႃႈ ပေႃးဝႃႈႁႂ်ႈၶၢႆၼႆႉပဵၼ် ပိူၼ်ႈႁွင်ႉဝႃႈ တလၢတ်ႇလူၵ်ႈၼႃႇၶႃႈၼေႃႈ။ ပေႃးၶၢႆတႄႉတႄႉ ဢၼ်ယႂ်ႇလူင်မၼ်း ပိူင်လူင်မၼ်းတႄႉတႄႉတႄႉ ဢမေႇရိၵႃႇၼႆႉ ႁၢမ်ႈပၼ်ၶၢႆ ပိၵ်ႉပႅတ်ႈပၢႆးမၢၵ်ႈမီးၶွင်ဢီႇရၢၼ်ႇ။ ၵေႃႈၼႆ ဢီႇရၢၼ်ႇၼႆႉ ၼႂ်းၶၢဝ်းယၢမ်းပူၼ်ႉမႃး မိူဝ်ႈၶုၼ်တူဝ်ႇၼႄႇထရမ်ႉ ၶိုၼ်ႈပဵၼ်ပရထႃးၼႃးထိပေႃးတီး ဢွၼ်တၢင်းသုတ်းၼႃႇၶႃႈၼႃႇ မိူဝ်ႈပူၼ်ႉမႃး 4 ပီ ၵမ်းမႃးဝႃႈ တေပူၼ်ႉၵႂႃႇ 4 ပီယဝ်ႉၼႆ ဢီႇရၢၼ်ႇၼႆႉ လႆႈမီးၵၢၼ်တဵမ်ၽွမ်ႉၼႃႇ မိူဝ်ႈၵၢၼ်တဵမ်ၽွမ်ႉလႄႈ မီးၵၢၼ်တဵမ် ႁဵတ်းၵူႈၸိူဝ်ႉၵူႈမဵဝ်း ၽၢႆႇၼႂ်းၶၢဝ်းတၢင်းထိုင် 4 ပီ မိူဝ်ႈၶုၼ်ၸူဝ်းပၢႆးတဵၼ်ႇ ၶိုၼ်ႈမႃးပဵၼ်ၽူႈၼမ်းဢမေႇရိၵၢၼ်ႇၼႆႉၶႃႈၼႃႇ ၶိုၼ်ႈမႃးပဵၼ်ပရထႃးၼႃးထိပေႃးတီး မိူင်းဢမေႇရိၵၢၼ်ႇၼႆႉ ၵမ်းၼႆႉ ၽၢႆႇတၢင်းဢီႇရၢၼ်ႇၼႆႉ လႆႈမီးၵၢၼ်တဵမ်ၽွမ်ႉတဵမ်မိုဝ်း ယဝ်ႉယႃႇမူတ်းယဝ်ႉၵေႃႈလႆႈ ၶတ်းၸႂ်ႁဵတ်း ၶတ်းၸႂ်သၢင်ႈ ၶတ်းၸႂ်ႁဵတ်းလၢၵ်ႈၼၢၵ်ႈၵွင်ႈၵၢင်ႇၵူႈမဵဝ်းၼႃႇၶႃႈ။ ၶဝ်ၵေႃႈတေဝူၼ်ႉဝႃႈ ၼင်ႇႁိုဝ်ၽူႈၶဵမ် ၼင်ႇႁိုဝ်ပိူၼ်ႈတေဢမ်ႇမႃးပေႉၵိၼ်ႁဝ်းလႆႈၼႆ ႁဝ်းတွင်ႈႁဵတ်းႁႂ်ႈလႆႈၼႃႇၶႃႈၼႃႇ။ ဝၢႆးသေၼၼ်ႉမႃး ၽၢၼ်ႇပူၼ်ႉၵႂႃႇယဝ်ႉ 4 ပီ ၶုၼ်ပရထႃးၼႃးထိပေႃးတီး ဢမ်ႇၼၼ်ၵေႃႈ ၶုၼ်တူဝ်ႇၼႄႇထရမ်ႉ ၼႂ်းမိူဝ်ႈပဵၼ်ၽူႈၼမ်းၵမ်ႇၽႃႇၼႆႉ ယၢမ်းၽွင်းမိူဝ်ႈလဵဝ်ၼႆႉၶႃႈၼေႃႈ ၶိုၼ်ႈမႃးပဵၼ်ၼႃႇယူၵ်ႉၶိုၼ်းၼႃႇ ၶိုၼ်ႈမႃးပဵၼ်ၽူႈၼမ်းၼႆႉ ၵမ်းၼႆႉ ႁၢမ်ႈပေႃးမႅၼ်ႈတင်းၶုၼ်တူဝ်ႇၼႄႇထရမ်ႉၼၼ်ႉၼႃႇ။ ပေႃးဢမ်ႇမႅၼ်ႈတင်းၶုၼ်တူဝ်ႇၼႄႇထရမ်ႉၼႆ မိူဝ်ႈလႂ်လႃႇ ၶုၼ်တူဝ်ႇၼႄႇထရမ်ႉၼႆႉ ၶုၼ်တူဝ်ႇၼႄႇထရမ်ႉၼႆႉ လႆႈမီးၵၢၼ်ၸတ်းၵၢၼ်လႄႈ ၸီႉသင်ႇ လႆႈယိုဝ်းၶီႇပၼႃးဝုတ်ႉ မၼ်းၵေႃႈ ဢႃးဝုတ်ႉၼၵ်းႁၢဝ်ႈႁႅင်း တေႃႇပၼ် တီႈပဵၼ်ၼၢႆးၽူၼ်းသူႇလႄႇမႃႇၼီႇ လႆႈသဵင်ႈၵၢမ်ႇသုတ်းမုၼ်းၵႂႃႇ ၼၼ်ႉၵေႃႈ ပဵၼ်ၽူႈၼမ်းဢဵၼ်ႁႅင်းၵွင်တပ်ႉ မိူင်းဢီႇရၢၼ်ႇမိူၼ်ၵၼ်ၼႆႉ တႄႉ ဢမေႇရိၵႃႇၼႆႉ လႆႈမၵ်းမၼ်ႈမၢႆဝႃႈ ၸႃႉပဵၼ်ၽူႈၼမ်း ႁိုဝ်ဝႃႈ ၶုၼ်သူႇလႄႇမႃႇၼီႇ ၶုၼ်ၼၢႆးၽူၼ်းၼႆႉ ပဵၼ်ၵွင်တပ်ႉဢဵၼ်ႁႅင်းၶွင်ဢီႇရၢၼ်ႇမိူၼ်ၵၼ် တႄႉဝႃႈ ယႂ်ႇတီႈသုတ်းၼႂ်းၵွင်တပ်ႉဢီႇရၢၼ်ႇၼၼ်ႉၵေႃႈ ဢမေႇရိၵႃႇလႆႈမၵ်းမၼ်ႈဝႃႈ မၼ်းပဵၼ်ၸုမ်းၽူႈၵေႃႇၵၢၼ်ႁၢႆႉၼႆ ၵမ်းၼႆႉ ၸတ်းၵၢၼ်မၼ်းၼႆႉ ၸဵပ်းပႅတ်ႈၼႂ်းၶၼႃႇဢီႇရၢၼ်ႇၼၼ်ႉ ပေႃးၸႂ်ၼႃႇၶႃႈၼႃႇ။ ပေႃးဢီႇရၢၼ်ႇပေႃးၸႂ်ပုပ်ႉ ၶုၼ်တူဝ်ႇၼႄႇထရမ်ႉၵေႃႈ လူင်းတီႈလူင်းလုၵ်ႉ လူင်းပႅတ်ႈတီႈၼင်ႈ ပရထႃးၼႃးထိပေႃးတီး ၽူႈၼမ်းဢမေႇရိၵၢၼ်ႇယဝ်ႉ ၸူဝ်းပၢႆးတဵၼ်ႇ ၶိုၼ်ႈမႃးပဵၼ်ပႃး ပေႃးပဵၼ်ပုပ်ႉၼႆ တၢင်ႇၽၢႆႇၵေႃႈ တင်း 10 ပီလႄႈ ပေႃးဝႃႈ ၸူဝ်းပၢႆးတဵၼ်ႇၼႆႉ မၼ်းပေႃးၵဝ်းဢီႇရၢၼ်ႇတႄႉတႄႉၼႆ မၼ်းပေႃးႁၢဝ်ႈႁႅင်းမိူၼ်ၶုၼ်တူဝ်ႇၼႄႇထရမ်ႉၼႆၶႃႈၼေႃႈ။ ပွႆႇဢီႇရၢၼ်ႇႁႅင်းၵေႃႈႁဵတ်းၼႆ ၵမ်းၼႆႉ ႁဵတ်းၵႂႃႇႁဵတ်းမႃး ဢီႇရၢၼ်ႇၼႆႉ မၼ်းတေၸဵပ်းသမ်ႉၼမ်ႉၸႂ်ၼႆၶႃႈၼေႃႈ။ ၵေႃႈလႆႈမီးၵၢၼ်သၢင်ႈဢႃးဝုတ်ႉၼိဝ်းၶလီးယႃး သၢင်ႈဢီႈသင်ၶိုၼ်ႈမႃး ႁဵတ်းမၢၵ်ႇမူႉၸိုၼ်းယမ်းလၢၵ်ႈၼႃႈ ၶီႇပၼႃးဝုတ်ႉၶိုၼ်ႈမႃးၼၼ်ႉၼႃႇၶႃႈ။ ၵမ်းၼႆႉ ၵဵဝ်ႇၵပ်းလူၺ်ႈလွင်ႈတၢင်းမိူင်းဢီႇရၢၼ်ႇၼႆႉ ၶီႇပၼႃးဝုတ်ႉမီးၸိူင်ႉႁိုဝ်ၼႆ ၶႃႈတေမႃးလၢတ်ႈတေႃႇတႆႇၶႆႈၼႄ ႁႂ်ႈမၼ်းပဵၼ်ၶၼ်ႈပဵၼ်တွၼ်ႈၵႂႃႇၼႆၶႃႈၼေႃႈ။ ပေႃးဝႃႈ ဝၢႆးသေဢမေႇရိၵၢၼ်ႇ ႁိုဝ်ဝႃႈ ၶုၼ်တူဝ်ႇၼႄႇထရမ်ႉ ႁိုဝ် ပရထႃးၼႃးထိပေႃးတီး တီႈၶိုၼ်ႈပဵၼ်ၽူႈၼမ်းဢမေႇရိၵၢၼ်ႇၼႆႉ ယဝ်ႉယႃႇယဝ်ႉၼႆ ၶိုၼ်ႈမႃးမွၵ်ႈပီသွင်ပီၼႆၶႃႈၼေႃႈ မွၵ်ႈပီပၢႆၼႃႇ ႁဵတ်းၵႂႃႇႁဵတ်းမႃးၼႆၵေႃႈ ပေႃးမႅၼ်ႈၶုၼ်တူဝ်ႇၼႄႇထရမ်ႉ ၶုၼ်တူဝ်ႇၼႄႇထရမ်ႉၼႆႉ ၶိုၼ်ႈပဵၼ်ၵူၼ်းၶႂ်ႈၸတ်းၵၢၼ်ဢီႇရၢၼ်ႇၼႆၶႃႈၼေႃႈ ၶႂ်ႈၸတ်းၵၢၼ်ဢီႇရၢၼ်ႇၶိုၼ်း။ ပေႃးၶႂ်ႈၸတ်းၵၢၼ်ဢီႇရၢၼ်ႇၶိုၼ်းၼႆၵေႃႈၼႃႇ ဢိတ်ႇသရေးၵေႃႈ ဢမ်ႇပေႃးၸႂ်ၼိူဝ်ဢီႇရၢၼ်ႇယဝ်ႉ ပေႃးဝႃႈဢီႇရၢၼ်ႇၼႆႉ မၼ်းပဵၼ်ၵူၼ်းယူႇတၢင်းလင် ၸုမ်းၵေႃႇၵၢၼ်ႁၢႆႉၵူႈမိူင်းမိူင်း လႆႈဝႃႈဢီႇရၢၼ်ႇၼႆႉပဵၼ်ၼမ်ႇပၢတ်ႈၼိုင်ႈ ၽူႈၶဵမ်ၼမ်ႇပၢတ်ႈၼိုင်ႈၶွင်မိူင်းဢိတ်ႇသရေးၼႃႇ။ ဢိတ်ႇသရေးၵေႃႈတေလၢတ်ႈဝႃႈ ဢီႇရၢၼ်ႇၼႆႉပဵၼ်ၽူႈၶဵမ်ၶွင်မၼ်း ႁူဝ်ပၢၵ်ႇတဵမ်။ ဢီႇရၢၼ်ႇၵေႃႈဝႃႈ ဢိတ်ႇသရေးၼႆႉပဵၼ်ၽူႈၶဵမ်ၶွင်မၼ်း ႁူဝ်ပၢၵ်ႇတဵမ်။ ၵွပ်ႈၼႆသေလႄႈ လႆႈပဵၼ်ၵၢၼ်ထူဝ်းၼႃႈသိုၵ်း လေႃႇတိုၵ်းဢိတ်ႇသရေးၼႆႉ ၸႂ်ႉၶိူင်ႈမိၼ် ႁူဝ်ပၢၵ်ႇလမ်းမၼ်း ႁႂ်ႈတိုၵ်းၶိုၼ်ႈၵၼ် ၼႂ်းၵၢင်ႁၢဝ်ၵႂႃႇ ႁႂ်ႈမိူင်းဢီႇရၢၼ်ႇၼႆႉၶႃႈၼႃႇ။ တေႃႇပၼ် တေဝႃႈၶၢင်ႈ တဵမ်ၶၢင်ႈၼမ်ႉမၼ်း တဵမ်ၶၢင်ႈဢႃးဝုတ်ႉ တဵမ်ၵူႈၸိူဝ်ႉၵူႈမဵဝ်းၼႆႉၶႃႈၼႃႇၼေႃႈ။ သၼ်ယႃးၵူႈၸိူဝ်ႉၵူႈမဵဝ်းၼႆႉ တေႃႇပၼ်ၼႃႇ ဢီႇရၢၼ်ႇၼႆႉ လႆႈဝႃႈလူႉသုမ်းၵွႆၼမ် မိူဝ်ႈပူၼ်ႉမႃးၼႆႉၶႃႈၼႃႇ တင်းဢိတ်ႇသရေး ဢီႇရၢၼ်ႇႁၢႆႉၵၼ်။ ၵမ်းၼႆႉ ပေႃးဝႃႈဢိတ်ႇသရေးၼႆႉ တူပ်းၶဝ်ႈၵႂႃႇ 100 လုၵ်ႈ ဢီႇရၢၼ်ႇၼႆႉ ႁၢႆႉၶဝ်ႈမႃး 150 လုၵ်ႈၼႆႉၶႃႈၼႃႇ။ ပေႃးဝႃႈဢီႇရၢၼ်ႇၼႆႉ တၢပ်ႈၶဝ်ႈမႃး 150 လုၵ်ႈ ဢိတ်ႇသရေး တူပ်းၶဝ်ႈၵႂႃႇ 500 လုၵ်ႈလႄႈ မၢၵ်ႇၼႆႉ ငၢႆႈငၢႆႈ ၶီႇပၼႃးဝုတ်ႉဢၼ်ၵႆၶႃႈၼႃႇ။ ပေႃးဝႃႈ တူပ်းၵၼ်ၵႂႃႇတူပ်းၵၼ်မႃးၼႆႉ ႁဵတ်းဝႃႈ မၢၵ်ႇၼႆႉ ၸႂ်ႉႁူဝ်ႁဵင်မႆႉထလေး ႁူဝ်ႁဵင်လၵ်းမႆႉထလေးၼၼ်ႉၼႃႇ တၢင်းၵႆၵၼ်ၼႃႇ မၢၵ်ႇၼႆႉ လႆႈဝႃႈ ႁၢဝ်ႈႁႅင်းၶိုၼ်ႈတိၵ်းတိၵ်းဢႃႈ။ ၵွပ်ႈပိူဝ်ႈၼႆသေလႄႈ ဢီႇရၢၼ်ႇၼႆႉ လႆႈမီးၵၢၼ်တဵမ်ၽွမ်ႉ ႁဵတ်းမၢၵ်ႇမိုဝ်းၸိုၼ်းယမ်းလၢၵ်ႈၼၢၵ်ႈ ၵွင်ႈၵၢင်ႇၵူႈမဵဝ်းသေ ၵမ်းၼႆႉ ဢိတ်ႇသရေးၼႆႉၵေႃႈ လႆႈဝူၼ်ႉဝႃႈ ဢီႇရၢၼ်ႇၼႆႉပဵၼ်ၽူႈၶဵမ်ၼမ်ႇပၢတ်ႈၼိုင်ႈ။ ဢမေႇရိၵၢၼ်ႇၵေႃႈ လႆႈသူင်ႇဢဵၼ်ႁႅင်း ၼၼ်ႉၵေႃႈ လႆႈၸွႆႈထႅမ်ၶဝ်ႈမႃးၼႃႇ ပိူဝ်ႈတႃႇတေဢီးပၼ် ၼင်ႇႁိုဝ် ဢိတ်ႇသရေးၼႆႉ တေႃႇလေႃႇတိုၵ်းဢီႇရၢၼ်ႇၼႆႉၼႃႇၶႃႈၼေႃႈ။ ၵမ်းၼၼ်ႉၵေႃႈ ဢိတ်ႇသရေးလႄႈ ဢမေႇရိၵၢၼ်ႇၼႆႉၵေႃႈ ဢမ်ႇပေႃးၶႂ်ႈမႅၼ်ႈၵၼ်ယဝ်ႉၼႆ မၼ်းၶႅၼ်းမႅၼ်ႈၽီမၼ်းယဝ်ႉ။ ၵေႃႈလႆႈၶုၼ်တူဝ်ႇၼႄႇထရမ်ႉၼႆႉ ၽဝ်ၾႆးၼႃႇၼႆ။ ပေႃးၶုၼ်တူဝ်ႇၼႄႇထရမ်ႉၽဝ်ၾႆး ဢီႇရၢၼ်ႇၵေႃႈ ၽဝ်ၶိုၼ်းၼႃႇၶႃႈၼေႃႈ။ ႁူတ်းလႄႈၾႆးၼႆႉ ဢိတ်ႇသရေးၵေႃႈ ၽဝ်ၸွမ်းၼႆၶႃႈၼႃႇ။ ၵေႃႈလႆႈ ဝၼ်းဝၢႆးလႂ်ဝၢႆးသေ ဝၼ်းလႂ်ဝၼ်းၼိုင်ႈမႃး တီႈပူၼ်ႉမႃးၼႃႇၶႃႈၼေႃႈ တီႈဢၼ်ပဵၼ်ပၢင်တိုၵ်းၵၼ်တင်းဢိတ်ႇသရေး ၼၼ်ႉၵေႃႈ ဢမေႇရိၵၢၼ်ႇ ႁူမ်ႈမိုဝ်းၵၼ်ႁေ ၸႂ်ႉဢဵၼ်ႁႅင်းၼႃႈသိုၵ်း လေႃႇတိုၵ်းပၢတ်ႇပၼ်ဢီႇရၢၼ်ႇၼႆၶႃႈၼႃႇ။ ပေႃးပၢတ်ႇပၼ်ဢီႇရၢၼ်ႇပၢပ်ႈၼႆၵမ်းၼႆႉ ဢီႇရၢၼ်ႇၼႆႉၵေႃႈ လႆႈမီးၵၢၼ်မႃးယုၵ်ႉ မၢၵ်ႇမိုဝ်းၸိုမ်းယၢမ်း လၢၵ်ႈၼၢၵ်ႈၵွင်ႈၵၢင်ႇ ဢၼ်ပဵၼ်မိူင်းတီႈဢၼ်ၶဝ်ႁဵတ်း လၢၵ်ႈၼၢၵ်ႈမၼ်း ၶီႇပၼႃးဝုတ်ႉ ယူႇတႂ်ႈလိၼ်တႂ်ႈလွႆၼၼ်ႉၶႃႈၼႃႇ ၶဝ်လႆႈမႃးၼႄၵၼ်ၼႆ။ လႆႈမႃးလၢတ်ႈဝႃႈ ၵဝ်ဢမ်ႇၵူဝ် ၵဝ်ဢီႇရၢၼ်ႇၵူဝ် မိူင်းၵဝ်ယႂ်ႇ မိူင်းၵဝ်ၵျႃႉ မိူင်းၵဝ်မီးၶီႇပၼႃးဝုတ်ႉ ၵဝ်ၽွမ်ႉ ၵဝ်ၽွမ်ႉ တေဝႃႈပႆႇတွပ်ႇတူဝ်ႈ ပႆႇႁၢႆၵမ်းလဵဝ် မိူဝ်ႈၼၼ်ႉပူၼ်ႉမႃးၶႃႈၼႃႇ။ တေပဵၼ်ၽၢႆႇႁပ်ႉမိုဝ်းၵွၼ်ႇ ၽၢႆႇၶႂ်ႈယိုဝ်းၶဝ်ႈမႃး ယိုဝ်းတေႃႇတိုၵ်း တေႃႇတိုၵ်းၶဝ်ႈမႃးယူႇ တႄႇဝႃႈတေပဵၼ် သင်ပဵၼ်ၵေႃႈ ၾႆးၼႆႉ မၼ်းဢမ်ႇပႆႇလုၵ်ႉၵမ်းလဵဝ် မၼ်းတိုၵ်ႉလုၵ်ႉမွတ်ႇ လုၵ်ႉမွတ်ႇ ပွႆႇႁႂ်ႈမၼ်းၵွႆးၵွႆးလုၵ်ႉပႆ မွၵ်ႈၼႆႉၵွႆးၶႃႈၼေႃႈ။ တီႈလႆႈပဵၼ်ပၢင်တိုၵ်းၵၼ်တင်း ဢိတ်ႇသရေးလႄႈ ဢီႇရၢၼ်ႇ မၼ်းၵေႃႈ ဢီႇရၢၼ်ႇ တင်းဢမေႇရိၵၢၼ်ႇ မိူဝ်ႈပူၼ်ႉမႃးၼႆႉၶႃႈၼႃႇ။ ပေႃးသွင်မႁႃႇဢမ်းၼၢတ်ႈ ဢၼ်ယႂ်ႇလူင်ႁၢဝ်ႈႁႅင်းၼႆႉ မႃးႁူမ်ႈၵၼ်ပၢပ်ႈၼႆၶွင် တေႃႇပႃႈလႆႈဝႃႈ တူပ်ႇဢီႇရၢၼ်ႇပုပ်ႉၼႆၵေႃႈၼႆ မၼ်းဢဝ်ဢႃႇဝုတ်ႉလၢၵ်ႈၼၢၵ်ႈၵွင်ႈၵၢင်ႇ ၶိုၼ်ႈမႃးၸႂ်ႉၵေႃႈလႆႈ။ ဢႃႇဝုတ်ႉၸိူင်ႉႁိုဝ် လၢၵ်ႈၼၢၵ်ႈၸိူင်ႉႁိုဝ်လႃႇၼႆ ၶႃႈတေမႃးလၢတ်ႈလူၺ်ႈလွင်ႈမၼ်းဝႃႈ မၢၵ်ႇတီႈဢၼ်ဢီႇရၢၼ်ႇမီးယူႇၼႂ်းဝၼ်းၼႆႉၶႃႈၼႃႇ ယိုဝ်းလႆႈတၢင်းၵႆမၼ်းၼႆႉ ပိူၼ်ႈႁွင်ႉဝႃႈ ၽၢႆႇၼႂ်းၽူႇမိၽၢၵ်ႈ ၽၢႆႇတႃဝၼ်းဢွၵ်ႇၵၢင်ၼႆၶႃႈၼေႃႈ ဢေႃႈ တႃဝၼ်းတူၵ်းၼႆၶႃႈၼေႃႈ တီႈဢၼ်ပဵၼ် ၼႂ်းမိူင်းဢီႇရၢၼ်ႇ တီႈဢၼ်ၸမ်မိူင်းဢီႇရၢၼ်ႇ ၸိူဝ်းၼၼ်ႉၵူႈမိူင်းမိူင်း ဢီႇရၢၼ်ႇၼႆႉ လႆႈမႃးလၢတ်ႈထိုင် ၵဵဝ်ႇၵပ်းလူၺ်ႈလွင်ႈ မၢၵ်ႇၼႆႉ ယိုဝ်းလႆႈတၢင်းၵႆမၼ်း 1000 လၵ်းမၢႆးထလေး ၼၼ်ႉၵေႃႈ ပေႃးၽၢႆႇၼႂ်းၽူႇမိၽၢၵ်ႈ တၢင်းဢၼ်ပဵၼ်တႃဝၼ်းတူၵ်းၼႆႉတႄႉ ၵဝ်ႈမိူင်းၼႆႉတႄႉ ဢမ်ႇထုၵ်ႇဝၢင်း ယိုဝ်းလႆႈမူတ်းၼႆၶႃႈၼေႃႈ။ ႁဵတ်းၵႂႃႇႁဵတ်းမႃး မၢၵ်ႇဢၼ်ဢီႇရၢၼ်ႇၼႆႉ ၸႂ်ႉၼႆႉ ပဵၼ်မၢၵ်ႇလူင်ၶႃႈၼႃႇ။ မၢၵ်ႇလူင် ဢမ်ႇၸႂ်ႈမၢၵ်ႇဢၼ်လဵၵ်ႉလဵၵ်ႉလဵၵ်ႉလွၵ်ႉၶႃႈၼႃႇ၊ ဢမ်ႇၸႂ်ႈမၢၵ်ႇပီႈၵူၺ်းၶႃႈၼႃႇ၊ ပဵၼ်မၢၵ်ႇလူင်ၶႃႈၼေႃႈ။ ၶႃႈတေမႃးလၢတ်ႈလူၺ်ႈလွင်ႈမၢၵ်ႇဢၼ် ဢိတ်ႇသရေးၸႂ်ႉၵွၼ်ႇၶႃႈၼႃႇ။ ဢၼ်ဢိတ်ႇသရေးၸႂ်ႉၼႆႉ ၼိုင်ႈ မၼ်းတေမီး ႁၢႆႇပႃႇသူဝ်ႇၼိၵ်ႉၶႃႈၼႃႇ။ ႁၢႆႇပႃႇသူဝ်ႇၼိၵ်ႉၼႆႉ ပဵၼ် ႁၢႆႇပႃႇသူဝ်ႇၼိၵ်ႉ ၽၢတ်ႉတႃႇ 1 ၼႃႇ၊ ၽၢတ်ႉတႃႇ 1 ၼႆၶႃႈၼေႃႈ။ ၽၢတ်ႉတႃႇ 1 မၢႆထိုင်ဝႃႈ ႁၢႆႇပႃႇသူဝ်ႇၼိၵ်ႉ ၽၢတ်ႉတႃႇ 1 ႁိုဝ်ဝႃႈ ၽၢတ်ႉတႃႇ 1 ၼၼ်ႉၼႆၶႃႈၼေႃႈ။ ၼႆႉလႆႈဝႃႈပဵၼ်မၢၵ်ႇဢၼ် တီႈဢၼ် ဢၢႆႇရွၼ်ႇတူမ်း မၼ်းၵေႃႈပဵၼ်မၢၵ်ႇဢၼ်တီႈဢၼ်ယိုဝ်းလႆႈၵႆ 9000 လၵ်းမၢႆးထလေးမၼ်းၼႆၶႃႈၼေႃႈ။ လႆႈမႃးၸႂ်ႉတူဝ်ၼႆႉ လႆႈဝႃႈႁၢဝ်ႈႁႅင်းမိူၼ်ၵၼ် ႁၢႆႇပႃႇသူဝ်ႇၼိၵ်ႉ ၽၢတ်ႉတႃႇ 1 ၼႆၶႃႈ ၼိုင်ႈမဵဝ်းၶႃႈၼေႃႈ။ ၵမ်းၼႆႉမႃးထႅင်ႈ သျႃးႁဵတ်ႉၼႆၶႃႈၼေႃႈ။ သျႃးႁဵတ်ႉၼႆႉ ထႃႈဢဝ် သျႃးႁဵတ်ႉၼႆႉ ထႃႈဢဝ် ဢၢႆႇရွၼ်ႇတူမ်း ဢိတ်ႇသရေးၼႆၶႃႈၼေႃႈ ဢမ်ႇၶႂ်ႈယူႇၶႃႈၼႃႇ၊ ႁႄႉဢမ်ႇၶႂ်ႈလႆႈၶႃႈ။ ႁႄႉဢမ်ႇၶႂ်ႈလႆႈၶႃႈ။ သျႃးႁဵတ်ႉၼႆႉ တရူၼ်းသျႃးႁဵတ်ႉၼႆႉ ပိူၼ်ႈႁွင်ႉဝႃႈ တရူၼ်း ႁိုဝ်ဝႃႈ မၢၵ်ႇၼႆၶႃႈၼေႃႈ၊ ႁဵတ်းႁႂ်ႈ ဢၢႆႇရွၼ်ႇတူမ်းၶွင်မိူင်းဢိတ်ႇသရေးၼႆႉ လႆႈၸႂ်ႉငၢၼ်းၼၵ်းၶႃႈၼႃႇ။ ၵွပ်ႈပိူဝ်ႈၼႆသေ တရူၼ်း ႁိုဝ် သျႃးႁဵတ်ႉ တီႈဝႃႈၼႆႉ မၼ်းႁၢဝ်ႈႁႅင်းယႂ်ႇမိူၼ်ၵၼ်ၶႃႈ၊ ယိုဝ်းလႆႈပဵၼ် 1000 လၵ်းမၼ်းၶႃႈၼႃႇ၊ 100 လၵ်း 1000 လၵ်းမၼ်းၶႃႈၼေႃႈ။ ၵမ်းၼႆႉ ၸိုဝ်ႈမၢၵ်ႇဢၼ်ယႂ်ႇလႄႈႁၢဝ်ႈႁႅင်းၼႆႉ ႁၢႆႇပႃႇသူဝ်ႇၼိၵ်ႉ ၽၢတ်ႉတႃႇ 1 ၼႆၶႃႈၼေႃႈ။ ၵမ်းၼႆႉ ထႅင်ႈ သျႃးႁဵတ်ႉၼႆႉ သျႃးႁဵတ်ႉ တီႈၶႃႈၵေႃႈလၢတ်ႈၵႂႃႇမိူဝ်ႈၵႆႈၼႆၶႃႈၼေႃႈ။ မႃးထႅင်ႈ မၢၵ်ႇတီႈဢၼ် ၶီႇပၼႃးဝုတ်ႉ ဢၼ်လႆႈယိုဝ်းလႆႈၵႆ 1000 လၵ်းမၢႆးထလေးၼၼ်ႉၼႆၶႃႈၼေႃႈ။ ၵႃႇသိမ်ႇပႃႇသီႇၼႆၶႃႈ၊ ၵႃႇသိမ်ႇပႃႇသီႇ လႄႈၵေႃႈမီးထႅင်ႈ ၵႃႇသိမ်ႇပႃႇသီႇၼႆႉ ပဵၼ်မၢၵ်ႇ ႁိုဝ် ၶီႇပၼႃးဝုတ်ႉ တီႈဢၼ် ပႅပ်ႉလႆႈသၼ်ယႃး သၼ်ယႃးၼၼ်ႉ မၢႆၶႂၢမ်းဝႃႈ ရေႇတႃႇၼႆၶႃႈၼေႃႈ။ ရေႇတႃႇ ႁဝ်းဝႃႈ ယုၵ်ႉတီႈပုင်ႇတႅၵ်ႈမၼ်း ရေႇတႃႇမိူင်းဢိတ်ႇသရေးၼႆၶႃႈၼေႃႈ။ မီးရေႇတႃႇ ၶႂၢမ်းဝႃႈ ရေႇတႃႇ ဢၼ်မၼ်းဝႃႈ ပေႃးဝႃႈမၢၵ်ႇ ႁိုဝ်ဝႃႈ ၽူႈၶဵၼ်ပွႆႇမၢၵ်ႇလူင်ၶဝ်ႈမႃးၼႆႉ ရေႇတႃႇၼႆႉ မၼ်းတေႁွင်ႉ တိုတ်ႉ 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 ဢႃႈ မၼ်းၸႂ်ႉဢၢႆႇရွၼ်ႇတူမ်းမႃး ၸႂ်ႉၽႅတ်ႉသီႇပွတ်ႉ ၶိုၼ်ႈၵႂႃႇႁၢမ်းပၼ်မၢၵ်ႇၼႃႇ တႅၵ်ႇၼႂ်းၵႃႈႁဝ်းၼၼ်ႉ ပေႃးႁွင်ႉဝႃႈ ရေႇတႃႇၼႆၶႃႈၼေႃႈ။ ၵမ်းၼႆႉ ဝၢႆးသေ ဝၢႆးသေ တီႈဢၼ်ပဵၼ် တရူၼ်း ႁိုဝ် သျႃးႁဵတ်ႉ ၶွင်ဢီႇရၢၼ်ႇၼႆႉၶႃႈၼေႃႈ လႆႈယိုဝ်းၶဝ်ႈၵၼ်ၼၼ်ႉၵေႃႈ ႁဵတ်းႁႂ်ႈ ဢၢႆႇရွၼ်ႇတူမ်း ႁဵတ်းႁႂ်ႈတူဝ်ယိုဝ်းတူဝ်သီးသၵတ်း မိူင်းဢိတ်ႇသရေးၼႆႉ လႆႈၸႂ်ႉငၢၼ်းၼၵ်းၼႆ ပေႃးဝႃႈ တရူၼ်းတူဝ်ၼႆႉ လႆႈႁႄႉယၢပ်ႇၼမ် တေႁႄႉလႆႈငၢႆႈငၢႆႈၶႃႈၼေႃႈ။ မႃးထႅင်ႈ မီးၼိုင်ႈ သျႃးႁဵတ်ႉၼႆၶႃႈၼေႃႈ၊ သျႃးႁဵတ်ႉ ယဝ်ႉၵေႃႈ မီးထႅင်ႈ ၵႃႇသိမ်ႇပႃႇသီႇ တူဝ်ၼၼ်ႉလႄႈ တီႈဝႃႈ ပိၵ်ႉပႅပ်ႉလႆႈသၼ်ယႃးလႆႈ ၵႃႇသိမ်ႇပႃႇသီႇၼႃႇ။ ယဝ်ႉၵေႃႈမီး ၵႃႇသိမ်ႇပႃႇသီႇၼႆႉ ဢမ်ႇဝႃႈပဵၼ် ဢၢႆႇရွၼ်ႇတူမ်း ႁိုဝ်ၵႃႈ ပႃးတင်း ၽႅတ်ႉထရီႇဢွတ်ႉ ၽႅတ်ႉထရီႇဢွတ်ႉၵေႃႈ မၢႆထိုင်ဝႃႈ တူဝ်ယိုဝ်းသၵတ်းတၢင်းဢႃႇၵၢတ်ႇ တီႈဢမေႇရိၵၢၼ်ႇႁဵတ်းဢွၵ်ႇမႃးၼၼ်ႉ လႆႈဝႃႈပဵၼ်ဢၼ်လမ်းသမႆတီႈသုတ်း ၶႅၼ်ႇလုင်ႉလႅတ်ႇတီႈသုတ်းၶႃႈၼႃႇ။ ဢၼ်ၼၼ်ႉၵေႃႈ ႁႄႉဢမ်ႇၶႂ်ႈလႆႈၶႃႈ။ ႁဵတ်းႁႂ်ႈၽႅတ်ႉထရီႇဢွတ်ႉ ၶွင်မိူင်းဢမေႇရိၵႃႇၼႆႉ လႆႈၸႂ်ႉငၢၼ်းၼၵ်းမိူၼ်ၵၼ်။ လႆႈဝႃႈမၢၵ်ႇၶွင် တရူၼ်းသႃႇႁဵတ်း မၼ်းၵေႃႈ ၵႃႇသႄႇပႃႇသီႇ မၢၵ်ႇၼႆႉ လႆႈဝႃႈ ယိုဝ်းလႆႈ ႁူဝ်ႁဵင်လၵ်းမၼ်းၵႆ လႄႈ ပဵၼ်ၽေးဢၼ်ယႂ်ႇတီႈသုတ်းမိူၼ်ၵၼ် ပေႃးဝႃႈယိုဝ်းၶဝ်ႈမႃးၶႃႈၼႃႇ။ ယဝ်ႉၵေႃႈ တီႈဢၼ်ပဵၼ်ဢီႇရၢၼ်ႇၼႆႉ ယၢမ်ႈၸႂ်ႉ ဢၼ်လႆႈၸႂ်ႉၼမ်လႄႈ ၸႂ်ႉၼမ် ၸႂ်ႉမႃးတႃႇသေႇၼႆႉၵေႃႈ ပိူၼ်ႈႁွင်ႉဝႃႈ ဢီႇမႃႇတႄႉ ၼႆၶႃႈၼေႃႈ။ ဢီႇမႃႇတႄႉၼႆႉ ၶိုဝ်း ဢီႇမႃႇတႄႉၼႆႉ ၵၢတ်ႇဝၼ်း လႄႈၵေႃႈ ဢီႇမႃႇတႄႉၼိုင်ႈ လႄႈၵေႃႈ ၵၢတ်ႇဝၼ်းၼိုင်ႈ လႄႈၵေႃႈမီး ႁၢႆႇပႃႇသႄႇၵၼ်ႇ ၼႆၶႃႈၼေႃႈ။ မၢၵ်ႇၼႆႉ ဢၼ်ဢီႇရၢၼ်ႇလႆႈမႃး ဢဝ်မႃးၸႂ်ႉယူႇၼႂ်းပၢင်တိုၵ်း ၼႂ်းယၢမ်းၽွင်း တီႈၵူႈတီႈၵူႈတၢင်း တီႈပဵၼ်ပၢင်တိုၵ်းယူႇၼႂ်းမိူင်းဢီႇရၢၼ်ႇၼႆႉ ဢၼ်လႆႈဢဝ်မႃးၸႂ်ႉတႄႉတႄႉၶႃႈၼႃႇ တီႈၼမ်မၼ်း ၼိုင်ႈ တရူၼ်းသႃႇႁဵတ်း ၼႆၶႃႈၼေႃႈ။ ယဝ်ႉၵေႃႈ မၢၵ်ႇဢၼ်လူင်မၼ်းၵေႃႈ ႁၢႆႇပႃႇသူဝ်ႇၼိၵ်ႉ တူဝ်ၼႆႉ ႁၢႆႇပႃႇသူဝ်ႇၼိၵ်ႉ ၽတ်ႉတႃႇဝၼ်း ၼႆၶႃႈၼေႃႈ။ ၼိုင်ႈ ႁၢႆႇပႃႇသူဝ်ႇၼိၵ်ႉ ၽတ်ႉတႃႇဝၼ်း၊ သွင် တရူၼ်းသႃႇႁဵတ်း ၼႆၶႃႈၼေႃႈ၊ သၢမ် ၵႃႇသႅမ်ႇပႃႇသီႇ ၼႆႉ မၢၵ်ႇတူဝ်ၼၼ်ႉၶႃႈၼႃႇ ၵႃႇသႅမ်ႇပႃႇသီႇ။ ယဝ်ႉၵေႃႈ မီးထႅင်ႈ ဢၼ်ၸႂ်ႉတႃႇသေႇ ၼႂ်းပၢင်တိုၵ်းၼႆႉၵေႃႈ မီးထႅင်ႈ ဢီႇမႃႇတႃႇ ၼႃႇ ဢီႇမႃႇတႃႇ ယဝ်ႉၵေႃႈမီး ၵၢတ်ႇဝၼ်း ၼေႃႈ ယဝ်ႉၵေႃႈမီး ႁၢႆႇပႃႇသႄႇၵၼ်ႇ ၼႃႇၶႃႈၼေႃႈ။ မၢၵ်ႇၼႆႉ လႆႈဝႃႈပဵၼ်မၢၵ်ႇတီႈဢၼ်မိူင်းဢီႇရၢၼ်ႇ လႆႈသၢင်ႈၶိုၼ်ႈမႃး ႁဵတ်းၶိုၼ်ႈမႃး ၸႂ်ႉၶၢဝ်းယၢမ်း လၢႆပီၵူၺ်းၶႃႈၼႃႇ ထိုင် 10 ပီၶႃႈၼႃႇ ႁဵတ်းလႆႈမၢၵ်ႇ သၢင်ႈလႆႈမၢၵ်ႇ ၸဵမ်မၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼၢၵ်ႈၵွင်ႈၵၢင်ႇ ၵႃးၵၢပ်ႇလဵၵ်း ၶိူင်ႈမိၼ်ၽၢႆႇတိုၵ်း ၼိူဝ်ၵၢင်ႁၢဝ်ၸိူဝ်းၼႆႉ မီးၽွမ်ႉမူတ်းၶႃႈၼေႃႈ။ ၵွပ်ႈပိူဝ်ႈၼႆသေလႄႈ ဢီႇရၢၼ်ႇၼႆႉ လႆႈမႃးပျႃးၼႆႉ ႁႂ်ႈၽူႈၼမ်းၵူႈမိူင်းမိူင်း လႆႈႁူႉထိုင်ဝႃႈ ၵဝ်ၶႃႈမီးမၢၵ်ႇမိုဝ်းၸိုၼ်းယၢမ်း လၢၵ်ႈၼၢၵ်ႈၵွင်ႈၵၢင်ႇ ပႃးတင်းၼိဝ်းၶလီးယႃးၵေႃႈ တိုၵ်ႉႁဵတ်းယူႇၼႆၼေႃႈ။ ၵဵဝ်ႇၵပ်းလွင်ႈမၢၵ်ႇလႄႈၼိဝ်းၶလီးယႃးၼႆႉ လႆႈဝႃႈပဵၼ်ဢၼ်ၶိုၼ်ႈၸိုဝ်ႈဝႃႈ မႁႃႇဢမ်းၼၢတ်ႈဢၼ်ၼမ်ႇပၢတ်ႈသွင်ၶွင်မိူင်းၵမ်ႇၽႃႇၵေႃႈလႆႈၼႃႇ။ ဢီႇရၢၼ်ႇၼႆႉပဵၼ်မိူင်းလူင် မိူင်းထႆးသၢမ်မိူင်း တၢၼ်ႇမိူင်းဢီႇရၢၼ်ႇၼိုင်ႈမိူင်းၼႆၶႃႈၼႃႇ လႆႈဝႃႈပဵၼ်မိူင်းလူင်မိူၼ်ၵၼ်။ ၵမ်းၼႆႉ မၢၵ်ႇဢၼ်ဝႃႈၼႆႉၵေႃႈ ယိုဝ်းလႆႈ 1500 လၵ်းမႆႇထလေး ယိုဝ်းလႆႈ 1200 မႆႇထလေး ၵႂႃႇယိုဝ်းလႆႈ 700 လႄႈၵေႃႈယိုဝ်းလႆႈ 500 ၼႃႇၶႃႈၼေႃႈ။ ဢဝ်ၼပ်ႉတၢင်းၼိူဝ်လူင်းမႃးၵွၼ်ႇ ဢၼ်ယွႆႈ ႁူဝ်ယွႆႈမႃးတႄႉ ဢမ်ႇၼပ်ႉဝႃႈယိုဝ်းလႆႈထိုင်ယဝ်ႉၶႃႈ ႁူဝ်ပၢၵ်ႇၼႆႉလႆႈၵူၺ်းၶႃႈၼႃႇ။ ဢၼ်ၼႆႉၶႃႈလၢတ်ႈလူၺ်ႈလွင်ႈ ขีปนาวุธ ၶွင်မိူင်းဢီႇရၢၼ်ႇ တီႈဢၼ်ဢဝ်မႃးၸႂ်ႉယူႇၼႂ်းပၢင်တိုၵ်း ၵူႈဝူင်ႈၵူႈဝၼ်းဝၼ်း တီႈဢၼ်ပဵၼ်ပၢင်တိုၵ်းၵၼ်ယူႇ တင်းဢမေႇရိၵၢၼ်ႇလႄႈဢီႇရၢၼ်ႇ မၼ်းၵေႃႈတင်းဢိတ်ႇသရေးလႄႈ ဢီႇရၢၼ်ႇၼႆႉၶႃႈၼေႃႈ လႆႈဝႃႈ ဢီႇရၢၼ်ႇၼႆႉၵေႃႈပဵၼ်ၵွင်တပ်ႉဢဵၼ်ႁႅင်းဢၼ်ယႂ်ႇ ပိူင်ၶၢမ်ႈတႄႉၶႃႈၼႃႇ။ မၢၵ်ႇမိုဝ်းၸိုၼ်းယၢမ်းဢၼ်ႁဵတ်းယူႇလႄႈ ဢၼ်ၶုတ်းၶဝ်ႈၵႂႃႇဢူႈမူင်းတႂ်ႈလိၼ်ၼၼ်ႉ ပိူဝ်ႈတႃႇၵႂႃႇႁဵတ်းဢုင်ႈလူင်ၼၼ်ႉၼႃႇ ႁဵတ်းပိုင်ႈလူင်ႁႂ်ႈၵေႃႈ ပိူဝ်ႈတႃႇတေဝႆႉမၢၵ်ႇ ဝႆႉမၢၵ်ႇၸိူင်ႉႁိုဝ်လႃႇ ဝႆႉႁိူဝ်းမိၼ် ဝႆႉတရူၼ်း ဝႆႉလၢၵ်ႈၼၢၵ်ႈ ဝႆႉขีปนาวุธ ပိူၼ်ႈႁွင်ႉဝႃႈ မိူင်းขีปนาวุธတႂ်ႈလိၼ် မိူင်းဢီႇရၢၼ်ႇ ၵူႈမိူင်းမိူင်းၼႆႉ မီးၶႃႈၼႃႇ မီးမိူင်းဢီႇရၢၼ်ႇ မီးလဵဝ်ၵၼ်ၶႃႈၼႃႇ တီႈဢၼ်ၶုတ်းၶဝ်ႈၵႂႃႇတႂ်ႈလွႆလူင်ၼႃႇ ၶုတ်းၶဝ်ႈၵႂႃႇလၢႆတၢင်းလိုၵ်ႉမၼ်းၼႃႇ လၢႆမဵတ်ႉၶႃႈၼႃႇ လၢႆပဵၼ်ၵီႇလူဝ်ႇဢႃႇ တၢင်းလိုၵ်ႉမၼ်းၶႃႈၼႃႇ ၶုတ်းၶဝ်ႈၵႂႃႇၼႃႇ ႁႅင်းလႄႈ ဢမေႇရိၵၢၼ်ႇၶဝ် ယၢမ်ႈၸႂ်ႉၶိူင်ႈမိၼ် ထူးသပလိတ်ႉၼႆႉ ၶဝ်ႈမႃးပွႆႇ မၢၵ်ႇ ယိုဝ်းလႆႈၵႂႃႇထိုင်ပၢၵ်ႇထမ်ႈၵူၺ်း ယိုဝ်းလႆႈၵႂႃႇထိုင်တၢင်းၼႂ်းမၼ်း ၵွပ်ႈၼႆသေလႄႈ မၼ်းမီးၵၢၼ်ဝၢင်းၽႅၼ် မၼ်းလူင်ႉလႅတ်ႇ မၼ်းဝူၼ်ႉလႆႈ ၶႂ်ႈၸၢင်ႈၶိတ်း ဝူၼ်ႉလႆႈ တီႈတိုၵ်းၽူႈၶဵမ်လေႃႇတိုၵ်း ပိူၼ်ႈႁွင်ႉဝႃႈ ၵူဝ်ႇလယုတ်ႉ ၼႂ်းၵၢၼ်ရူပ်ႉ ၼႂ်းၵၢၼ်ၵၢၼ်ထႆးၶႃႈၼေႃႈ။ လႆႈဝႃႈ ဢီႇရၢၼ်ႇၼႆႉ လူင်ႉလႅၼ်ႇၽၢႆႇၵၢၼ်တိုၵ်းတႄႉတႄႉၶႃႈၼႃႇ။ ၵွပ်ႈပိူဝ်ႈၼႆသေလႄႈ မႃးၵူႈဝၼ်းၼႆႉ ဢီႇရၢၼ်ႇၼႆႉ ဢမ်ႇၵူဝ် ဢမေႇရိၵၢၼ်ႇၵေႃႈယဝ်ႉၵေႃႈဢမ်ႇၵူဝ်၊ ဢိတ်ႇသရေးၵေႃႈယဝ်ႉၵေႃႈဢမ်ႇၵူဝ်၊ ဢင်းၵိတ်ႉၵေႃႈယဝ်ႉၵေႃႈဢမ်ႇၵူဝ်၊ ၽႂ်ၵေႃႈယဝ်ႉၵေႃႈဢမ်ႇၵူဝ်မဵဝ်း။ ၵွပ်ႈၼႆသေလႄႈ ႁဵတ်းၼိဝ်းၶလီးယႃးၼႆႉ ဢၢပ်ႈလႆႈမွၵ်ႈ 60 ထိုင် 70%။ တႄႇဝႃႈ ပေႃးဝႃႈဢီႇရၢၼ်ႇၼႆႉလႄႈ ႁဵတ်းၼိဝ်းၶလီးယႃးၶိုၼ်ႈမႃး တဵမ်လႆႈႁူဝ်ပၢၵ်ႇတဵမ်ၼႆႉ ဢမ်ႇမီးၽႂ်ႁတ်းၵဝ်း ဢမ်ႇမီးၽႂ်ႁတ်းဝႃႈ ဢီႇရၢၼ်ႇမၼ်းၵေႃႈ တေမီးၽူႈၵေႃႇၵၢၼ်ႁၢႆႉၶိုၼ်ႈၼမ် ႁဵတ်းၵႂႃႇသူင်ႇၸုမ်းဢၼ်ၵေႃႇၵၢၼ်ႁၢႆႉ ၵႂႃႇႁၢႆႉပိူၼ်ႈမိူင်းမိူင်းၼႆႉ တီႈၼမ်ၶႃႈၼေႃႈ။ ဢမေႇရိၵႃႇၼႆႉ ဢမ်ႇၶႂ်ႈယွမ်း ၵွပ်ႈၼႆသေ ဢမေႇရိၵႃႇၼႆႉ တေၸတ်းၵၢၼ်လူၺ်ႈလွင်ႈၼိဝ်းၶလီးယႃးၼႆႉ မႃးထိုင်ၵူႈဝၼ်းဝၼ်းၼႆႉ ဢမေႇရိၵႃႇၼႆႉ ယင်းလၢတ်ႈထိုင်လူၺ်ႈလွင်ႈၼိဝ်းၶလီးယႃးယူႇၶႃႈၼႃႇ။ ၵွပ်ႈပိူဝ်ႈၼႆသေလႄႈ ဢီႇရၢၼ်ႇၼႆႉ လႆႈဝႃႈပဵၼ်ဢၼ်လီၵူဝ်လႄႈ ႁၢဝ်ႈႁႅင်းမိူၼ်ၵၼ်ၼႃႇ ဢႃႇဝုတ်ႉလၢၵ်ႈၼၢၵ်ႈၵွင်ႈၵၢင်ႇၵူႈမဵဝ်းၶႃႈၼႃႇ။ ၶႃႈတေထူၼ်းလႄႈ လၢတ်ႈၼႄပၼ်ထႅင်ႈၵမ်းၼိုင်ႈၼေႃႈ ဢၼ်ပဵၼ်ဢႃႇဝုတ်ႉဢီႇရၢၼ်ႇ ၼၼ်ႉၵေႃႈပဵၼ် ขีปนาวุธ ၶွင်ဢီႇရၢၼ်း တီႈဢၼ်တိုၵ်းလႄႈ ၸႂ်ႉလႄႈ တဵမ်တီႈ ႁၢဝ်ႈႁႅင်း ၶႃႈႁဝ်းပႆႇၼပ်ႉပႃး တရူၼ်းၼႃႇ။ ပေႃးမီးတရူၼ်းဢၼ်မူတ်း တရူၼ်းၵေႃႈ တေၼပ်ႉပႃးၼႆ တရူၼ်းဢၼ်ဢွၼ်ႇဢၼ်ဢဵတ်း မီးထႅင်ႈၶႃႈၼႃႇ။ ထၢၼ်တပ်ႉဢီႇရၢၼ်းၼႆႉၵေႃႈ ယႂ်ႇလႄႈႁၢဝ်ႈႁႅင်း မီးတင်းထၢၼ်တပ်ႉၽၢႆႇၼမ်ႉ မီးတင်းထၢၼ်တပ်ႉၽၢႆႇၼႂ်းၵၢင်ႁၢဝ် မီးတင်းထၢၼ်တပ်ႉၽၢႆႇတၢင်းလိၼ်ၼႃႇၶႃႈၼေႃႈ၊ တႁၢၼ်ၼၼ်ႉၼႃႇၶႃႈၼေႃႈ၊ မီးၽွမ်ႉၵူႈၸိူဝ်ႉၵူႈမဵဝ်း တဵမ်လၢၵ်ႈၼၢၵ်ႈၵွင်ႈၵၢင်ႇလႄႈ ၶိူင်ႈမိၼ်တိုၵ်း ၽၢႆႇၼႂ်းၵၢင်ႁၢဝ် ၸိူဝ်းဝႃႈ မီးၵူႈမဵဝ်းၼႃႇၶႃႈ။ ဢီႇရၢၼ်းၼႆႉ ဢမ်ႇယွမ်းၽႂ်မိူၼ်ၵၼ်၊ တႄႉဝႃႈပဵၼ် ဢဵၼ်ႁႅင်းလႄႈ ၵွင်တပ်ႉဢၼ်ယႂ်ႇသုတ်းသုတ်းလႄႈ မႁႃႇဢမ်းၼၢတ်ႈမိူၼ်ၵၼ်ၼႃႇၶႃႈၼေႃႈ။ ၵဵဝ်ႇၵပ်းလွင်ႈႁူဝ်ၶၢဝ်ႇၶေႃႈၼႆႉၵေႃႈ မႃးလၢတ်ႈလူၺ်ႈလွင်ႈဢီႇရၢၼ်း တီႈဢၼ်ပဵၼ်ငဝ်းလၢႆး တီႈပဵၼ်ပၢင်တိုၵ်းၵၼ် လွင်ႈဢမေႇရိၵၢၼ်ႇလႄႈဢီႇရၢၼ်း မၼ်းၵေႃႈ တင်းဢီႇရၢၼ်းလႄႈဢိတ်ႇသရေး မိူဝ်ႈပူၼ်ႉမႃးၼႆႉၶႃႈၼႃႇ။ လႆႈဝႃႈ ဢီႇရၢၼ်းၼႆႉၵေႃႈ ယူႇၼႂ်းၵႄႈၵၢင် ဢိတ်ႇသရေးလႄႈ မိူင်းဢမေႇရိၵၢၼ်ႇ လႆႈဝႃႈပဵၼ်ၵွင်တပ်ႉဢဵၼ်ႁႅင်းလႄႈ ဢၼ်ယႂ်ႇလႄႈ ယူႇလႆႈၶႃႈၼႃႇ။ ပေႃးဝႃႈ ၵွင်တပ်ႉဢဵၼ်ႁႅင်းဢမ်ႇယႂ်ႇလႄႈ ဢမ်ႇၶိုင်ၶၢမ်ႇတႄႉ ဢမ်ႇမီးဢႃႇဝုတ်ႉလၢၵ်ႈၼၢၵ်ႈၵွင်ႈၵၢင်ႇ ဢၼ်ယႂ်ႇလူင်ႁၢဝ်ႈႁႅင်းတႄႉ ၵွႆထိုင်မိူဝ်ႈလႂ်ပုၼ်ႉၶႃႈၼႃႇ ဢီႇရၢၼ်းၼႆႉ။ ၵွပ်ႈပိူဝ်ႈၼႆသေလႄႈ ขีปนาวุธ ဢၼ်ဢီႇရၢၼ်းလႆႈဢဝ်မႃးၸႂ်ႉၼႂ်းပၢင်တိုၵ်းၵၼ် ဝႃႈပဵၼ်တၢင်းတိုၵ်းၵၼ် ဢိတ်ႇသရေးလႄႈ လႄႈၵေႃႈ တိုၵ်းၵၼ်မႃးတင်းဢမေႇရိၵၢၼ်ႇ မႃးထိုင်ၵူႈဝၼ်းဝၼ်းၼႆႉၶႃႈၼႃႇ။ ဢီႇရၢၼ်းၼႆႉ လႆႈၸႂ်ႉမၢၵ်ႇလူင် လၢႆလၢႆမဵဝ်း လၢႆလၢႆလုၵ်ႈၶႃႈၼႃႇ တီႈဢၼ်ယိုဝ်းၶဝ်ႈၵႂႃႇၼႂ်း ထႄးဢႃးဝိပ်ႉ မိူင်းဢိတ်ႇသရေးၵေႃႈလီ ယိုဝ်းပၼ်ထၢၼ်တပ်ႉဢမေႇရိၵၢၼ်ႇ တီႈဢၼ်ယူႇၼႂ်းပႃႇရဵၼ်း ယူႇၼႂ်းၶူႇဝဵတ်ႉ ယူႇၼႂ်းၵူႈတီႈၵူႈတၢင်းၼႆႉၶႃႈၼႃႇ။ တီႈဢီႇရၢၼ်းၼႆႉ လႆႈပွႆႇမၢၵ်ႇလႄႈ ယိုဝ်းသႂ်ႇၼႆႉၶႃႈၼႃႇ ထၢၼ်တပ်ႉၼႂ်းဢမေႇရိၵၢၼ်ႇၼႆႉၶႃႈၼေႃႈ။ ၵွပ်ႈၼႆသေလႄႈ လႆႈဝႃႈ ဢီႇရၢၼ်းၼႆႉ လႆႈဝႃႈမီးဢႃႇဝုတ်ႉဢၼ်ယႂ်ႇလႄႈႁၢဝ်ႈႁႅင်း မၼ်းၵေႃႈဢမ်ႇၵူဝ်ၽႂ်ၼႆၶႃႈၼေႃႈ။ ၶႃႈတေလၢတ်ႈၼႄထႅင်ႈၵမ်းၼိုင်ႈ ၵဵဝ်ႇၵပ်းလူၺ်ႈလွင်ႈမၢၵ်ႇဢၼ်ဢီႇရၢၼ်းမႃးၸႂ်ႉလႄႈ ဢၼ်ၶႅမ်ႉတီႈသုတ်း တွၼ်ႈတႃႇမိူင်းဢီႇရၢၼ်းၼႆႉ ယိုဝ်းၵႆလႆႈသုတ်း 1500 1000 လၵ်းမႆႉထလေး 1500 မႆႉထလေး 2000 ပၢႆမႆႉထလေးၼႆၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈဢႃႇဝုတ်ႉ တီႈယိုဝ်းလႆႈၵႆ ဢၼ်ႁူဝ်သိပ်းႁူဝ်ပၢၵ်ႇ ဢၼ်ပဵၼ်ၵီႇလူဝ်ႇၼႆႉ ဢမ်ႇၼပ်ႉၶႃႈၼႃႇ။ လၢတ်ႈလူၺ်ႈလွင်ႈ ၼိုင်ႈ ႁၢႆႇပႃႇသူဝ်ႇၼိၵ်ႉ ၽၵ်းတဝၼ်းၼႃႇၶႃႈ ၶွင်မိူင်းဢီႇရၢၼ်းၶႃႈၼႃႇ။ မႃးထႅင်ႈ ၼမ်ႇပၢတ်ႉသွင် တရူၼ်းသျႃးႁဵတ်း ဢၼ်ၼႆႉၵေႃႈ လႆႈဝႃႈပဵၼ် တရူၼ်းဢၼ်ၼႃႈၵူဝ်မိူၼ်ၵၼ်ၼႃႇၶႃႈၼေႃႈ။ ၵမ်းၼႆႉ မႃးထႅင်ႈ ၵႃႇသဵမ်ႇပႃႇသီႇၼႆႉၵေႃႈ ပဵၼ်ၶီႇပၼႃးဝုတ်ႉ ဢၼ်ယႂ်ႇလႄႈႁၢဝ်ႈႁႅင်းမိူၼ်ၵၼ်။ တူဝ်ၼႆႉ တေႁႄႉလႆႈသၼ်ယႃး ရေႇတႃႇ ၶွင်ဢၼ်မိူင်းဢၼ်ၶဝ်တေပွႆႇတိုၵ်းၶဝ်ၼၼ်ႉ တေဢမ်ႇၺွပ်းလႆႈ သၼ်ယႃးမၼ်းတေဢမ်ႇၺွပ်းလႆႈ။ ၵွပ်ႈပိူဝ်ႈမၢၵ်ႇတူဝ်ၼႆႉ မၼ်းဝႆး ၶႂၢမ်းရဵဝ်းၼိူဝ်သဵင် ႁွင်ႉဝႃႈ ၵႃႇသဵမ်ႇပႃႇသီႇ မၢၵ်ႇတူဝ်ၼႆႉၶႃႈၼႃႇ။ ၵမ်းၼႆႉ ၵႃႇသဵမ်ႇပႃႇသီႇၼႆႉ တူပ်ႇလဵင်ႉလႆႈၵူႈမဵဝ်း ဢမ်ႇဝႃႈပဵၼ် တူဝ်ယိုဝ်းထၢၼ်တပ်ႉဢမေႇရိၵၢၼ်ႇ တီႈဢၼ်ပၼ်မႃးတၢင်းမိူင်းဢိတ်ႇသရေး ၼၼ်ႉၵေႃႈ ပႅတ်ႉထရီႇဢွတ်ႉ တီႈဝႃႈၼၼ်ႉၵေႃႈ ၵမ်းၶႂ်ႈၺွပ်းလႆႈ သၼ်ယႃးမၼ်းၶႃႈၼႃႇ။ လႆႈဝႃႈ မၢၵ်ႇဢၼ်ၵႃႇသဵမ်ႇပႃႇသီႇၼႆႉ လူင်ႉလႅၼ်ႇလႄႈ ဝႆးႁႅင်းတီႈသုတ်းမိူၼ်ၵၼ်ၼႃႇၶႃႈၼေႃႈ။ ၵမ်းၼႆႉ တီႈဢၼ်ဢမေႇရိၵၢၼ်ႇလႄႈ ဢီႇရၢၼ်း လႆႈပဵၼ်ပၢင်တိုၵ်းၵၼ်ယူႇၼၼ်ႉၵေႃႈ ဢိတ်ႇသရေးလႄႈ ဢီႇရၢၼ်း တိုၵ်းၵၼ်မႃး ၵူႈၶၢဝ်းယၢမ်းပူၼ်ႉမႃးၼႆႉၶႃႈၼႃႇ။ ဢၼ်ဢီႇရၢၼ်းၶဝ်လႆႈမႃးၸႂ်ႉယူႇ မၢၵ်ႇတႄႉတႄႉၼၼ်ႉ မီးမၢၵ်ႇဢီႈသင်ၽွင်ႈၼႆ ၶႃႈတေၼပ်ႉၼႄၶႃႈၼႃႇ။ ဢီႇမႃႇတႃႇ ၼိုင်ႈ လႄႈၵေႃႈ ၵၢတ်ႇဝၼ်း သွင် လႄႈၵေႃႈ ႁၢႆႇပႃႇသႄႇၵၼ်ႇ ၼႃႇၶႃႈၼေႃႈ။ မီးသၢမ်မဵဝ်း ႁိုဝ် သီႇမဵဝ်းၼႃႇ တီႈၸႂ်ႉလႄႈ တိုၵ်းယိုဝ်းၵၼ်ယူႇ ၼႂ်းပၢင်တိုၵ်းလႄႈ ငဝ်းလၢႆးၼွၵ်ႈမိူင်း တင်းဢီႇရၢၼ်း ဢမေႇရိၵၢၼ်ႇလႄႈ ဢီႇရၢၼ်း မၼ်းၵေႃႈ တင်းဢိတ်ႇသရေးလႄႈ ဢီႇရၢၼ်း ၼႃႇၶႃႈၼေႃႈ။ ၵဵဝ်ႇၵပ်းလူၺ်ႈလွင်ႈႁူဝ်ၶေႃႈၶၢဝ်ႇ မၼ်းၵေႃႈ ၵဵဝ်ႇၵပ်းလူၺ်ႈလွင်ႈ ขีปนาวุธ ၶွင်မိူင်းဢီႇရၢၼ်းၼႆႉ ၶႃႈႁဝ်းၸၢႆးဝၼ်း ၸွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈ လႆႈဢဝ်မႃးတေႃႇတႆႇ ၶႃႈလၢတ်ႈၼႄ ပဵၼ်ၽႃႇသႃႇၵႂၢမ်းလၢတ်ႈၵႂၢမ်းတႆးႁဝ်းၼၼ်ႉ ၼင်ႇႁိုဝ် ပေႃႈမႄႈပီႈၼွင်ႉၵူၼ်းမိူင်းတႆး ပွတ်းပိုၼ်ႉ ၵူႈၸဝ်ႈၵူႈတူၼ် ၵူႈပႃးၵူႈၶုၼ် ၵူႈၼၢင်း လုမ်ႈႁၢႆးၸၢႆးယိင်း ပေႃးတေလႆႈထွမ်ႇၶၢဝ်ႇငၢဝ်းၶိုၵ်ႉတွၼ်း ယၢမ်းတၼ်းၼၼ်ႉၼႆၵေႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈၼေႃႈ။ မႂ်ႇသုင်ၶႃႈ ၵူႈၵေႃႉ ၵူႈၸဝ်ႈ ၵူႈတူၼ် ၵူႈပႃး တီႈဢၼ်ၶဝ်ႈမႃးပၼ်ႁႅင်းၶႃႈႁဝ်း ၼႂ်းၸွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၶႃႈၼေႃႈ။ ယႃႇလိုမ်းၶဝ်ႈၵႂႃႇ ၵူတ်းလၢႆႉ ၵူတ်းသျႄး တဵၵ်းပၼ်ႁိင်ႇၶႃႈႁဝ်း ၼင်ႇႁိုဝ် ပေႃႈမႄႈပီႈၼွင်ႉၶဝ် ပေႃးတေလႆႈတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်းၼၼ်ႉ ၶႃႈႁဝ်းၸၢႆးဝၼ်း ၸွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈ သင်ၸိူဝ်ႉဝႃႈ မီးၶၢဝ်ႇငၢဝ်းၶိုၵ်ႉတွၼ်း ယၢမ်းတၼ်းၸိူင်ႉႁိုဝ်ၼႆ ၶႃႈႁဝ်းၵေႃႈတေဢဝ်မႃးတေႃႇတႆႇ ၶႃႈလၢတ်ႈၼႄ ပိုၼ်ၽၢဝ်ႇပၼ် ပေႃႈမႄႈပီႈၼွင်ႉၶဝ် ၵဵဝ်ႇၵပ်းလွင်ႈၶၢဝ်ႇၼွၵ်ႈမိူင်းၼႆၶႃႈ။ ၼႂ်းမိူင်းတႄႉ ဢမ်ႇပေႃးၶႂ်ႈမီး တႄႉၶၢဝ်ႇၼွၵ်ႈမိူင်းၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ တီႈၶဝ်ႈမႃးပၼ်ႁႅင်းၶႃႈႁဝ်း တီႈပဵၼ် FC ၶွင်ၶႃႈႁဝ်း ၸၢႆးဝၼ်း ၸွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၼႆၶႃႈၼေႃႈ။ မႂ်ႇသုင်ၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် တူဝ်ၸႂ်သွင်ပိူင် ၵတ်းယဵၼ်သိူဝ်းသႃႇ ႁႂ်ႈၵျေႃႇႁႂ်ႈမူၼ်ႈ ၼႂ်းၵၢၼ်တီႈလႆႈမႃးတိတ်းတၢမ်းၶၢဝ်ႇသၢၼ် ၼႂ်းၵၢၼ်တီႈလႆႈမႃးတိတ်းတၢမ်း ၸွင်ႈၶႃႈႁဝ်း ၸၢႆးဝၼ်း ၸွင်ႈၶၢဝ်ႇၶိုၵ်ႉတွၼ်းၵူႈလွင်ႈၼၼ်ႉၼႆၵေႃႈ မီးႁႂ်ႈၵူႈၸဝ်ႈၵူႈတူၼ်ၵူႈ ပႃး မီးတင်းသိုဝ်ႈ တင်းၸေႃႇ တင်းမူၼ်ႈၸႂ် ၼႆၶႃႈၼႃႈ။ ၼင်ႇႁိုဝ်ပေႃးတေလႆႈတိတ်းတၢမ်းၶၢဝ်ႇသၢၼ်ဝၢၼ်ႈမိူင်း ငဝ်းလၢႆးၼွၵ်ႈမိူင်းၼၼ်ႉ ၼႆၶႃႈၼေႃႈ။ ၶႃႈၵေႃႈလႆႈမႃးတေႃႉတႆႇၶႂ်ႈလၢတ်ႈၼႄ ပဵၼ်ၽႃႇသႃႇၵႂၢမ်းတႆးႁဝ်း လႆႈမွၵ်ႈလႆႈဝႃႈၼႆၶႃႈၼေႃႈ။ ၸူးၶွပ်ႈၸႂ်ယႂ်ႇၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉတႆးႁဝ်း ၵူႈၸဝ်ႈၵူႈတူၼ်ၵူႈပႃးၶႃႈၼေႃႈ။ မႂ်ႇသုင်ၶႃႈ။